You are listening to Shan Woman Podcast. ၶပ်ႉၶိုင်လူၺ်ႈ သုမ်းၵပ်းသၢၼ်လွင်ႈၼိူဝ်ယိင်းတႆး။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈယိၼ်းလီႁပ်ႉတွၼ်ႈၶဝ်ႈမႃးထွမ်ႇ Shan Woman Podcast ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈၽိတ်ႈမွၵ်ႇဢဝ် ပီႈသီႇဝီႇဢွၼ်ႇၶႃႈၼေႃႈ။ ၵေႃႈ တွၼ်ႈတႃႇတေမႃးဢုပ်ႇဢူဝ်းလႅၵ်ႈလၢႆႈပၼ် ၽူႈထွမ်ႇငိၼ်းႁဝ်းၶႃႈ တီႈၵဵဝ်ႇလူၺ်ႈလွင်ႈ ႁူဝ်ၶေႃႈပိုၼ်း ၼႂ်းၵၢၼ်လုၵ်ႉပိုၼ်ႉတႆးၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၵေႃႈ ႁႂ်ႈပီႈႁဝ်းၶႃႈ ၵပ်းသိုပ်ႇတူဝ်ပၼ်ဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၸိုဝ်ႈၶႃႈတႄႉ ႁွင်ႉဝႃႈ သီႇရိဢွၼ်ႇၼႆၶႃႈၼေႃႈ။ ၶႃႈႁဝ်းယူႇတီႈၼႂ်းၵဵင်းမႆႇသေၵေႃႈ ႁဵတ်းၵၢၼ်တူင်ႉၼိုင် ၸွႆႈထႅမ်ၼၢင်းယိင်းၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးတေမႃးဢုပ်ႇလွင်ႈဝႃႈၼႆ ၼႂ်းပိုၼ်းၵၢၼ်လုၵ်ႉၽိုၼ်ႉတႆးၼၼ်ႉၼႃႇၼေႃႈ။ ၼႂ်းပိုၼ်းၵၢၼ်လုၵ်ႉၽိုၼ်ႉတႆးၼႆႉၵေႃႈ မၼ်းၵေႃႈတေမီးယူႇလၢႆလၢႆပၢၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ မၼ်းၵေႃႈတေမီးလၢႆလၢႆပၢၼ် ၸိူင်ႉႁိုဝ်လႃႇၼႆ မၼ်းမိူၼ်ဝႃႈ ပေႃးဢၼ်ႁဝ်းမႃးတူၺ်းယၢမ်းမိူဝ်ႈလဵဝ်ၼႆႉ ၼႂ်းဝၼ်းလုၵ်ႉၽိုၼ်ႉၼၼ်ႉၼႃႇ မၼ်းၵေႃႈတေမႃးတီႈၼႂ်းမိူၼ်ၼင်ႇဝႃႈ ပၢၼ်သီႇၼၼ်ႉၼႃႇၼေႃႈ။ မၼ်းၵေႃႈတေမီးယူႇမွၵ်ႈသၢမ်သီႇပၢၼ်ၼၼ်ႉၼႃႇၼေႃႈ။ ပေႃးတႄႉတႄႉမၼ်းၼႆ ၵၢၼ်လုၵ်ႉၽိုၼ်ႉၼႆႉၼႆ တႆးႁဝ်းၼႆႉၼႆ ႁဝ်းတိုၼ်း ပေႃးၶႂ်ႈဝႃႈၼၼ်ႉၼႆ လႆႈဝႃႈလုၵ်ႉၽိုၼ်ႉမႃးၵူႈပၢၼ်ပၢၼ်ၼၼ်ႉၼႃႇၼေႃႈ။ လုၵ်ႉၽိုၼ်ႉမႃးၵူႈပၢၼ်ပၢၼ် လိူဝ်သေမိူဝ်ႈၵႃႈပၢၼ်ၸဝ်ႈသိုၵ်းၶၢၼ်ၾႃႉၼၼ်ႉၼႃႇၼေႃႈ။ ဢၼ်ႁဝ်းဢမ်ႇလႆႈလုၵ်ႉၽိုၼ်ႉၼႆ ပွင်ႇဝႃႈၼႆ မၼ်း မိူဝ်ႈပၢၼ်ၸဝ်ႈသိုၵ်းၶၢၼ်ၾႃႉတႄႉၵေႃႈ ၸဝ်ႈသိုၵ်းၶၢၼ်ၾႃႉၼႆႉ မၼ်းၸဝ်ႈတႄႉ မၼ်းၵေႃႈ ၶႂၢၵ်ႈၼႃႈလိၼ်ႁေ ၶႂၢၵ်ႈဝၢၼ်ႈၶႂၢၵ်ႈမိူင်းၵႂႃႇ မိူင်းယဝ်ႉမိူင်း ႁဵတ်းၼၼ်ၼၼ်ႉၼႃႇၼေႃႈ။ ပေႃးတေဢဝ်ဝႃႈၸိူင်ႉၼၼ်ၼႆ တႆးႁဝ်းၼႆႉ တႄႇမိူဝ်ႈတႄႇတင်ႈဝၢၼ်ႈမိူင်းမႃး တႄႇမိူဝ်ႈ တင်ႈမိူင်း မိူၼ်ၸိူင်ႉ မိူင်းဢၼ်ပဵၼ်ၼႂ်းမိူင်းၶႄႇယၢမ်းလဵဝ် မိူၼ်ၸိူင်ႉဝႃႈ ၽၢႆႇၸၢၼ်းမႄႈၼမ်ႉယၢင်ႇသီႇၵျၢင်ႉၼၼ်ႉၼႃႇၼေႃႈ။ ဝၢႆးသေတင်ႈမိူင်းၼႆႉမႃးၼႆႉၵေႃႈ တႆးၼႆႉၼႆႉ ႁဵတ်းသင်ၼႆ မၼ်းၵေႃႈမီး ၵူၼ်းဢၼ်ႁိမ်တီႈလိၼ်ၵၼ်ၼႆႉၵေႃႈ ၶၢႆႉ ၶၢႆႉ ႁဵတ်းၼၼ်ၼႆႉၵေႃႈ ၶၢႆႉတႄႇဝၢၼ်ႈတႄႇမိူင်းမႂ်ႇၼၼ်ႉၼႃႇၼေႃႈ။ တႄႇဝၢၼ်ႈတႄႇမိူင်းမႂ်ႇၵႂႃႇတိၵ်းတိၵ်းၼႆႉၵေႃႈ ႁဵတ်းၼၼ်ၼႆႉၵေႃႈၼႆႉ တႆးၼႆႉ မၼ်းလႆႈလုၵ်ႉၽိုၼ်ႉမႃးယူႇၵူႈပၢၼ်ပၢၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ လႆႈလုၵ်ႉၽိုၼ်ႉမႃးၵူႈပၢၼ်ပၢၼ်။ မိူၼ်ၸိူင်ႉၼင်ႇမိူဝ်ႈပၢၼ်ၼၼ်ႉၼႆႉၵေႃႈ ၶဝ်ၵေႃႈလႆႈလုၵ်ႉၽိုၼ်ႉဢီႈသင်လႃႇၼႆ ၶဝ်ၵေႃႈလႆႈလုၵ်ႉၽိုၼ်ႉမိူၼ်ၼင်ႇ ၸဝ်ႈၶိူဝ်းမုၼ်ၵေႃႇၼၼ်ႉၼႃႇၼေႃႈ။ ယၢင်ႇမၼ်း ၶဝ်ၵေႃႈလႆႈလုၵ်ႉၽိုၼ်ႉၸိူင်ႉၼၼ်။ ၵူၺ်းၵႃႈ ၽိူဝ်ႇထိုင် မိူဝ်ႈပၢၼ်ၸဝ်ႈသိုၵ်းၶၢၼ်ၾႃႉမႃးတႄႉၵေႃႈၼႆႉ ႁဵတ်းသင်ၼႆ ၸဝ်ႈသိုၵ်းၶၢၼ်ၾႃႉၼႆႉ မၼ်းၸဝ်ႈ ဢႃႇၼႃႇႁႅင်းပွင်မၼ်းၵေႃႈ မၼ်းယႂ်ႇၵေႃႈ မၼ်းၸဝ်ႈတႄႉ မၼ်းၶႂၢၵ်ႈၼႃႈလိၼ်ႁေၵေႃႈ မၼ်းၸဝ်ႈသိမ်းဝၢၼ်ႈသိမ်းမိူင်း ၶႂၢၵ်ႈၼႃႈလိၼ်ၵႂႃႇမိူင်းယဝ်ႉမိူင်း ၵႂႃႇတိူင်းယဝ်ႉတိူင်း လူင်းၵႂႃႇတိၵ်းတိၵ်းၼႆႉ ပၢၼ်ၼၼ်ႉၼႆႉၵေႃႈ မၼ်းဢမ်ႇလႆႈႁွင်ႉဝႃႈလုၵ်ႉၽိုၼ်ႉ ၵူၺ်းၵႃႈပဵၼ်ပၢၼ်ဢၼ်ၶႂၢၵ်ႈၼႃႈလိၼ်ၼၼ်ႉၼႃႇၼေႃႈ။ ၽိူဝ်ႇဝၢႆးႁဵတ်းၼၼ်မႃးၼႆ ဝၢႆးႁဵတ်းၼၼ်မႃးၼႆ ဝၢႆးဢႃႇၼႃႇၸၵ်ႉၶွင် ၸဝ်ႈသိုၵ်းၶၢၼ်ၾႃႉတူၵ်းၵႂႃႇယဝ်ႉၼႆၵေႃႈ ဝၢၼ်ႈမိူင်းၼႆႉၵေႃႈ လႆႈသုမ်းၵႂႃႇၼၼ်ႉၼေႃႈ။ ဝၢၼ်ႈမိူင်းၼႆႉၵေႃႈ မၼ်းၵေႃႈလႆႈတူၵ်းၵႂႃႇၼႆႉ တီႈၼႂ်းမိုဝ်းမုၼ်ၵေႃႇၶဝ် ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ပေႃးယဝ်ႉၼႆ တီႈၼႂ်းမိူင်း ပီႈၼွင်ႉတႆး ဢၼ်ယူႇတီႈၼႂ်းမိူင်းမၢၼ်ႈယၢမ်းလဵဝ်ၵၼ်ၼေႃႈ၊ မိူင်းမၢၼ်ႈယၢမ်းလဵဝ် ၵူၺ်းၵႃႈပဵၼ်မိူင်းတႆးမိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ပတိသရိတ်ႉၼႆႉ ၶဝ် မၼ်းလႆႈမီးဝႃႈ မၼ်းလႆႈယူႇၵႂႃႇတီႈၽၢႆႇတႂ်ႈမၢၼ်ႈၵုမ်းၵမ်ၵႂႃႇၼၼ်ႉၼႃႇၼေႃႈ။ ဝၢႆးသေယူႇတီႈ ၽၢႆႇတႂ်ႈမၢၼ်ႈၵုမ်းၵမ်မႃးၼၼ်ႉယဝ်ႉၼႆၵေႃႈၼႆႉ ႁဵတ်းသင်ၼႆၼႆႉ ၸဝ်ႈၾႃႉတႆးၶဝ်ၼႆႉ လႆႈလုၵ်ႉၽိုၼ်ႉမႃးၵူႈပၢၼ်ပၢၼ်။ ၶိုၼ်းလႆႈလုၵ်ႉၽိုၼ်ႉၽႂ်ထႅင်ႈလႃႇ၊ ၶိုၼ်းလႆႈလုၵ်ႉၽိုၼ်ႉမၢၼ်ႈ ၶိုၼ်းလႆႈလုၵ်ႉၽိုၼ်ႉၶႄႇၼၼ်ႉၼႃႇၼေႃႈ။ လႆႈလုၵ်ႉၽိုၼ်ႉမၢၼ်ႈ လႆႈလုၵ်ႉၽိုၼ်ႉၶႄႇၼႆႉ မိူဝ်ႈ 1881 ၼႆႉၼႆႉ ၶုၼ်ပတိသရိတ်ႉ ၸိုင်ႈတႆးၼႆႉ ၶဝ်လႆႈလုၵ်ႉၽိုၼ်ႉ ၶုၼ်ႁေႃၶမ်းမၢၼ်ႈ ၶုၼ်ႁေႃၶမ်းၶႄႇၼၼ်ႉၼႃႇၼေႃႈ။ ပေႃးယဝ်ႉ ဢၼ်ဢွၼ်လုၵ်ႉၽိုၼ်ႉၼႆႉ ၵမ်းဝႃႈပဵၼ်ၽႂ်လႃႇၼႆ ပဵၼ်တီႈ ၸဝ်ႈၾႃႉၵဵင်းတုင်ၼႆႉ မၼ်းၸဝ်ႈလုၵ်ႉၽိုၼ်ႉၽၢႆႇဢွၵ်ႇၶူင်း။ ပေႃးယဝ်ႉၵေႃႈ ၸဝ်ႈၾႃႉမိူင်းၼၢႆးၶဝ် လွၵ်ႉၸွၵ်ႇ မိူင်းၼွင် မိူင်းပၼ်ႇၶဝ်ၸိူဝ်းၼႆႉ ၶဝ်ၵေႃႈလုၵ်ႉၽိုၼ်ႉမႃး။ ၸဝ်ႈၾႃႉၵူႈတီႈတီႈၼႆႉၵေႃႈ လုၵ်ႉၽိုၼ်ႉမႃးၼႆႉ ဝၢႆး 1885 ၼၼ်ႉၼႆႉၵေႃႈ လၢႆးလုၵ်ႉၽိုၼ်ႉၶဝ်ၼႆႉၵေႃႈ ၶဝ်ၵေႃႈဢွင်ႇမၢၼ်ၵႂႃႇ လႆႈဝႃႈဢွင်ႇမၢၼ်ၵႂႃႇၼၼ်ႉၼႃႇၼေႃႈ။ ၶဝ်ၵေႃႈပူၼ်ႉတႂ်ႈဢႃႇၼႃႇၸၵ်ႉမၢၼ်ႈၼၼ်ႉၼႃႇၼေႃႈ။ ၵူၺ်းၼႃႇ ဝၢႆးႁေ ပၢၼ်ၼၼ်ႉႁေယဝ်ႉၵႂႃႇၼႆၵေႃႈ မၼ်းၶိုၼ်းမႃးမီးထႅင်ႈ ဝၢႆးသေၼၼ်ႉမႃးၼႆ ဢင်းၵိတ်ႉၶဝ်ၵေႃႈ ၶဝ်ၶႂၢၵ်ႈမိူင်းၼၼ်ႉၼႃႇၼေႃႈ။ ဢင်းၵိတ်ႉၶဝ်ၶႂၢၵ်ႈမိူင်းမႃးတိၵ်းတိၵ်းၼႆ မိူဝ်ႈပီ 1824 တေႃႇထိုင် 26 ၼႆႉၼႆ ဢင်းၵိတ်ႉၶဝ်ၼႆႉ ၶဝ်တႄႇၶဝ်ႈသိမ်းမိူင်းဢိၼ်းတီးယႃးၼၼ်ႉၼႃႇၼေႃႈ။ မိူင်းဢိၼ်းတီးယႃး မိူင်းၵလႃးၼႆႉၵေႃႈဝႃႈၼေႃႈ ပေႃးပဵၼ်ပီႈၼွင်ႉတႆးႁဝ်းဝႃႈ ၽိူၵ်ႇမိူဝ်ႈ 1885 ၼႆႉၼႆ ၶဝ်ၶဝ်ႈမႃးသိမ်းမိူင်းမၢၼ်ႈပွတ်းတႂ်ႈၼၼ်ႉၼႃႇ။ ဝၢႆးၶဝ်သိမ်းမိူင်းမၢၼ်ႈပွတ်းတႂ်ႈပွတ်းၼိူဝ်ယဝ်ႉၼႆၵေႃႈၼႆ ၶဝ်ၶိုၼ်း ၺွပ်းၸဝ်ႈၾႃႉ မိူၼ်ၼင်ႇၸဝ်ႈၾႃႉၼႃႈသီႇပေႃႉၶဝ်ၼႆႉ ၸဝ်ႈၾႃႉၼႂ်းမိူင်းတႆးၼႆႉ ပေႃးယဝ်ႉၵေႃႈ လႆႈမိူဝ်ႈ 1893 ၸိူဝ်းၼႆႉၼႆႉ လႆႈဢၢပ်ႈမိူင်းပၼ်တီႈ ၼႂ်းမိုဝ်းဢင်းၵိတ်ႉၵႂႃႇၵမ်းၼိုင်ႈၼႆၵေႃႈ ၶိုၼ်းလႆႈ ၸဝ်ႈၾႃႉတႆးတင်းသဵင်ႈၼႆႉၵေႃႈ ၶိုၼ်းလႆႈဢွၼ်ၵၼ်လုၵ်ႉၽိုၼ်ႉထႅင်ႈၵမ်းၼိုင်ႈၼၼ်ႉၶႃႈၼေႃႈ။ လႆႈလုၵ်ႉၽိုၼ်ႉၼႆၵေႃႈ ၶဝ် ၵူၺ်းၵႃႈ မိူဝ်ႈပၢၼ်ဢင်းၵိတ်ႉၶဝ်ၶဝ်ႈမႃးၼၼ်ႉၼႆႉ ၶဝ်ႁဵတ်းသင်လႃႇၼႆ ၶဝ်ယုၵ်ႉယွင်ႈ ၸဝ်ႈၾႃႉၼႂ်းမိူင်းတႆးႁေ ဢုပ်ႉပိူင်ႇ ပေႃးယဝ်ႉ ၶဝ်ၽွတ်ႈၵွင်ႇသီႇပၼ် ပေႃးယဝ်ႉၵေႃႈ ၶဝ်ႁဵတ်းပၼ် မိူၼ်ၼင်ႇဝႃႈၼၼ်။ ၵူၺ်းၵႃႈဝႃႈ တႆးႁဝ်းၼႆႉ ၽႂ်ဢမ်ႇလႆႈသုၼ်ႇတဵမ်တီႈႁႃႉၼႆၵေႃႈ ဢမ်ႇလႆႈၼၼ်ႉၼႃႇၼေႃႈ။ ဢမ်ႇလႆႈ ၵမ်းၼႆႉ ၼႂ်းမိူင်း ဢၼ်ပဵၼ်ၼႂ်းၶွင် ၼႂ်းမိူင်းမၢၼ်ႈၸိူဝ်းၼႆႉ မိူၼ်ၼင်ႇဝႃႈ သြႃႇၸၢမ်ႇၶဝ်ၸိူဝ်းၼႆႉ ၶဝ်ၵေႃႈဢွၼ်လုၵ်ႉၽိုၼ်ႉၼၼ်ႉၼေႃႈ။ ဢွၼ်လုၵ်ႉၽိုၼ်ႉၼႆႉၵေႃႈ မၼ်းၸဝ်ႈၵေႃႈ 1930 ၼႆႉ မၼ်းၵေႃႈထုၵ်ႇၺွပ်းတီႈသီႇပေႃႉ ၵေႃႈထုၵ်ႇလႆႈၶႃႈတၢႆၵႂႃႇၸိူဝ်းၼႆႉၼႆႉ။ ၼႂ်းပီႈၼွင်ႉၸၢဝ်းၶိူဝ်းမၢၼ်ႈၶဝ်ၼႆႉ ၶဝ်ၵေႃႈတႄႇတင်ႈပုၵ်းၵၢၼ်လုၵ်ႉၽိုၼ်ႉမႃး 1932 ၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မိူၼ်ၼင်ႇဝႃႈ ၶျိၼ်ႇတၢၼ်းထုၼ်းၼၼ်ႉၼႆႉၵေႃႈ ၶဝ်ၵေႃႈတင်ႈပႃႇတီႇ မိူၼ်ၸိူင်ႉဝႃႈ ၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆႉ။ ဝၢႆးသေၼၼ်ႉၼႆႉၵေႃႈ 1936 ၸိူဝ်းၼႆႉၼႆႉ ၸုမ်းၸၢဝ်းၶိူဝ်းမၢၼ်ႈၶဝ်ၵေႃႈ ၶိုၼ်းတႅၵ်ႇယၢႆႈၵၼ်ထႅင်ႈၵမ်းၼိုင်ႈ။ တႆးႁဝ်းၶဝ် လႆႈဝႃႈ တႅၵ်ႇယၢႆႈၵေႃႈဝႃႈလႆႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈယူႇတီႈ ၵေႃႉတီႈၵေႃႉတၢင်း မိူၼ်ၸိူင်ႉဝႃႈ တႄႉဝႃႈ ႁိုဝ် မိူၼ်ၼင်ႇဝႃႈ တႆးႁဝ်းၼႆႉၶဝ် ပေႃးဝႃႈ ၽႂ်ဢမ်ႇၶႂ်ႈဢဝ်ၽႂ်ၸိူင်ႉၼၼ်ဝႃႈၼေႃႈ။ ၼႂ်းၵႄႈ AD 1914 တေႃႇထိုင် 1941 ၼႆႉၼႆႉ မၼ်းတေမီးဝႆႉမႃး ၼႂ်းသိုၵ်းၵမ်ႇၽႃႇပွၵ်ႈၼိုင်ႈ သိုၵ်းၵမ်ႇၽႃႇပွၵ်ႈသွင်ၼၼ်ႉၼႃႇ။ ၼႂ်းသိုၵ်းၵမ်ႇၽႃႇပွၵ်ႈၼိုင်ႈၼႆႉတႄႉၵေႃႈ မၼ်းၵေႃႈမႃးၽႅဝ်တၢင်းပွတ်းၵူၼ်ႇဢေးသျႃးၼႆႉ ၽိူဝ်ႇသိုၵ်းၵမ်ႇၽႃႇပွၵ်ႈသွင်မႃးတႄႉၵေႃႈ ၽႅဝ်မႃးပွတ်းၵူၼ်ႇဢေးသျႃးၼၼ်ႉၼႃႇ။ ၶဝ်ႈမႃးပွတ်းၵူၼ်ႇဢေးသျႃးယဝ်ႉၵေႃႈ ၼႂ်းၵျပၢၼ်ႇၶဝ်ၵေႃႈတိုၵ်း ၶဝ်ၵေႃႈသိမ်း ၶဝ်ၵေႃႈတိုၵ်းၶႄႇၶဝ်ဝႃႈၸိူင်ႉၼႆ။ ပေႃးယဝ်ႉ ၶဝ်ႈမႃးထိုင်ၼႂ်းမိူင်းတႆးၸိူင်ႉၼၼ်ၼႃႇၼေႃႈ ၶဝ်ၵေႃႈသိမ်းလူင်းမႃး မိူၼ်ၼင်ႇႁွင်ႇၵွင်ႇၶဝ်ၸိူင်ႉၼႆလႄႈ ၶဝ်လဵပ်ႈမႃးတၢင်းထႆးၵေႃႈ ၶိုၼ်းၶဝ်ႈတၢင်းမိူင်းမၢၼ်ႈၼႆၵေႃႈ သိမ်းပႃးမိူင်းတႆးၼၼ်ႉၼႃႇၼေႃႈ။ ပေႃးယဝ်ႉႁဵတ်းၼၼ်ၼႆၵေႃႈၼႆႉ ပေႃးၽိုင် 1942 ၼႂ်းၵႄႈ 1942 တေႃႇထိုင် 45 ၼၼ်ႉၼႆၵေႃႈၼႆႉ ပၢၼ်ၼၼ်ႉၵေႃႈ တႆးႁဝ်းၵေႃႈလႆႈလုၵ်ႉၽိုၼ်ႉမႃးထႅင်ႈပၢၼ်ၼိုင်ႈၼၼ်ႉၼႃႇ။ တႆးၼႆႉ သိုပ်ႇၶိုၼ်းလႆႈလုၵ်ႉၽိုၼ်ႉမႃးၸိူင်ႉႁိုဝ်ၼႆ ၸဝ်ႈၾႃႉၶဝ်ၼႆႉ ၶဝ်ၶိုၼ်းလႆႈလုၵ်ႉၽိုၼ်ႉၵျပၢၼ်ႇၶဝ်ၼၼ်ႉၼႃႇၼေႃႈ။ လုၵ်ႉၽိုၼ်ႉၵျပၢၼ်ႇၶဝ်ၼႆႉ ၵူၼ်းၶဝ်ၵေႃႈငၢႆႈၼႃႇ။ ၸဝ်ႈၾႃႉၶဝ်ၼႆႉၵေႃႈ ၼိုင်ႈၸဝ်ႈၾႃႉၼႆႉ ၶဝ်ၵေႃႈလႆႈမီးၵူၼ်းယူႇမွၵ်ႈ 3000 ပၢႆၸိူင်ႉၼႆၵေႃႈ ၶိုၼ်းၶဝ်ႈတိုၵ်းၵၼ်တင်းၵျပၢၼ်ႇ ၼၼ်ႉၵေႃႈလႆႈလုၵ်ႉၽိုၼ်ႉမႃးထႅင်ႈၵမ်းၼိုင်ႈၼၼ်ႉၼႃႇၼေႃႈ။ ပေႃးယဝ်ႉဝႃႈႁေ 1946 ၼႆႉ မၼ်းလႆႈမီးပၢင်တုမ်လူင် တႃႇဢဝ်လွင်ႈလွတ်ႈလႅဝ်းၼႆႉ ဢင်းၵိတ်ႉၶဝ်ၵေႃႈၶိုၼ်းၶဝ်ႈမႃးယိပ်း ဢင်းၵိတ်ႉဢၼ်တီႈဢၼ်ၶဝ်မိူဝ်းၼၼ်ႉၼႃႇၼေႃႈ ဢၼ်မိူဝ်းၼၼ်ႉ ၶဝ်ၵေႃႈၶိုၼ်းၶဝ်ႈမႃးထႅင်ႈၵမ်းၼိုင်ႈ ၶဝ်ၵေႃႈၶိုၼ်းမႃးဢုပ်ႇမိူင်းႁဝ်းၼၼ်ႉထႅင်ႈၵမ်းၼိုင်ႈၼၼ်ႉၼႃႇၼေႃႈ။ ႁဵတ်းဢၼ်ၼႆႉၵေႃႈ ႁဵတ်းပၢင်တုမ်လူင် တႃႇတေဢဝ်လွင်ႈလွတ်ႈလႅဝ်းၼႆႉ မိူဝ်ႈၼၼ်ႉ မိူင်းတႆးၼႆႉ မၼ်းၵေႃႈလႆႈမီးယူႇဝႆႉသၢမ်တွၼ်ႈၼၼ်ႉၼႃႇ။ မၼ်းလႆႈမီးမိူင်းတႆးတွၼ်ႈၼိူဝ် တွၼ်ႈၵၢင် တွၼ်ႈတႂ်ႈၼၼ်ႉၼႃႇၼေႃႈ။ မိူင်းတႆးတွၼ်ႈၼိူဝ်ၼႆႉ ပဵၼ်ၸိူဝ်းလႂ်လၢႆလၢႆလႃႇၼႆ တႄႇဢဝ်တိူင်းၸႄႈၵႅင်းၵႂႃႇ တေႃႇထိုင်ၼႂ်း ဢဝ်ဝဵင်းသိူဝ်ၶဝ်ႁိုဝ် ႁူင်းမလၢင်းၶဝ်ႁိုဝ် ၼႂ်းမိူင်းၶၢင်ယၢမ်းလဵဝ်ၼႆႉ ဢၼ်ပဵၼ်တီႈ မိူင်း ဢၼ်တီႈပီႈၼွင်ႉတႆးမၢဝ်းတႆးလႅင်ၶဝ်ယူႇမိူဝ်ႈလဵဝ်ၼႆႉ မိူင်းၵွင်းမိူင်းယၢင်းၶဝ်ၸိူဝ်းၼႆႉၼၼ်ႉၼႃႇၼေႃႈ။ မိူင်းတႆးတွၼ်ႈၼိူဝ်ၼႆႉ မိူင်းတႆးတွၼ်ႈၵၢင်ၼႆႉ ပဵၼ်မိူင်းတႆးယၢမ်းလဵဝ်ၼႆႉၼၼ်ႉၼႃႇၼေႃႈ။ မိူင်းတႆးတွၼ်ႈတႂ်ႈၼႆႉၵေႃႈ မၼ်းၵေႃႈတေမီးမႃးထႅင်ႈ လၢႆလၢႆတွၼ်ႈ တေႃႇထိုင်မိူင်းပၢႆးၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ မိူင်းတႆးၼႆႉ ၼႂ်းဢၼ်တီႈၵူၼ်းၸုမ်းလုၵ်ႉၽိုၼ်ႉၶဝ်ၼၼ်ႉၼေႃႈ ၵူၺ်းၵႃႈဝႃႈ ဢၼ်တီႈႁဝ်းလႆႈလူမႃးလႆႈၵေႃႈၼႆႉ ႁဵတ်းသင်ၼႆ ၼႂ်းဢၼ်တီႈၶဝ်ဢုပ်ႇၵၼ်ၼၼ်ႉၼႃႇၼေႃႈ တီႈၶဝ်ဢုပ်ႇၵၼ်ဝႃႈ ၵူၼ်းတႆးၼႆႉ ယွၼ်ႉပိူဝ်ႈၸၢဝ်းၶိူဝ်းၼႆႉယႂ်ႇၼႃႇ ပေႃးၸၢဝ်းၶိူဝ်းၶဝ်ယႂ်ႇၼႆ ၶဝ်တေဢုပ်ႉပိူင်ႇပိူၼ်ႈ ၶဝ်တေၶႂ်ႈဢုပ်ႉပိူင်ႇပိူၼ်ႈၵႂႃႇမိူင်း ၶဝ်တေပေႉၵိၼ်ပိူၼ်ႈၼႆၼႆၵေႃႈ ႁဝ်းလူဝ်ႇယႃႉႁႂ်ႈပီႈၼွင်ႉတႆးၼႆႉတႅၵ်ႇၵၼ်ၼၼ်ႉၼႃႇၼေႃႈ လူဝ်ႇႁႂ်ႈမိူင်းတႆးၼႆႉတႅၵ်ႇၵၼ်ၼႆၼႆၵေႃႈ သူင်ႇၵူၼ်းႁႂ်ႈၶဝ်ႈၼႆ သူင်ႇၵူၼ်းႁႂ်ႈၶဝ်ႈၸူးထိုင်တီႈၼႂ်းၶုၼ်တႆးႁဝ်းၼၼ်ႉၼႃႇၼေႃႈ ၼင်ႇႁိုဝ်ပေႃးတေတႅၵ်ႇၵၼ်ၼၼ်ႉၼႆ ႁႃတၢင်းယွပ်ႇယွမ်းႁဝ်းႁေၵေႃႈ ၶဝ်ႈၼႂ်းၵႄႈပီႈၼွင်ႉတႆးႁဝ်းႁေၵေႃႈၼႆ ႁဵတ်းႁႂ်ႈပေႃးတႅၵ်ႇၵၼ်မႃးၼၼ်ႉၼႃႇၼေႃႈ။ ဝၢႆးၼၼ်ႉၼႆၵေႃႈၼႆ ၶဝ်မႃးႁဵတ်းပၢင်တုမ်လူင် တႃႇတေဢဝ်လွင်ႈလွတ်ႈလႅဝ်းသဝ်းၶေႃၼႆ ၶဝ်မႃးႁဵတ်းပၢင်ၵုမ် ဝၢႆးယဝ်ႉၼႆ ၽိူဝ်ႇဝႃႈ 1947 မႃးၼႆ ၵေႃႈၶဝ်မႃး ၶဝ်လူင်းလၢႆးမိုဝ်းၵၼ်ၼၼ်ႉၼႃႇၼေႃႈ။ ဝၢႆး 1947 ၼႆႉၼႆ ႁဝ်းၵေႃႈထုၵ်ႇလႆႈ မိူၼ်ၼင်ႇဝႃႈ ထုၵ်ႇၺႃး လွၵ်းလိင်ႉ လွၵ်းလိင်ႉ ဢၼ်ၼၼ်ႉၵေႃႈ လွၵ်းလႅၼ်ၼႆႉ ထုၵ်ႇၺႃးၸိူင်ႉၼၼ်။ ႁေၵေႃႈ ဝၢႆးၼၼ်ႉမႃးၼႆႉ ၵူၼ်းၸဝ်ႈၾႃႉတႆးႁဝ်းၶဝ် ဢၼ်ႁၵ်ႉၸိူဝ်ႉၸၢတ်ႈၸိူဝ်းၼၼ်ႉၼႆႉၵေႃႈ ပေႃးႁဝ်းဢမ်ႇၶိုၼ်းလုၵ်ႉၽိုၼ်ႉၼႆ တေဢမ်ႇပဵၼ်ယဝ်ႉ။ ၵွပ်ႈၼၼ်လႄႈ ႁဝ်းလူဝ်ႇႁႂ်ႈၶိုၼ်းမႄးၸူႉတုမ်ၵၼ်ယဝ်ႉၼႆ ဝၢႆးႁဵတ်းၼၼ်မႃးၼႆၵေႃႈ ပိူဝ်ႈထိုင်ၽွင်းမိူဝ်ႈ 1957 ၸိူဝ်းၼႆႉၼႆႉ ၸဝ်ႈၾႃႉတႆးၶဝ်လႄႈ ၵူၼ်းမိူင်းၶဝ်တင်းသဵင်ႈၼႆႉ ၶဝ်တွင်ႈႁဵတ်းပၢင်ၵုမ်ၵၼ်တီႈမိူင်းယႆ တေမီးႁူဝ်ၼပ်ႉၵူၼ်းမွၵ်ႈ 500 ပၢႆႁေၵေႃႈ တႃႇတေဢဝ်ၶိုၼ်းမိူင်းၸိုင်ႈတႆးၼႆၼၼ်ႉၼႃႇၼေႃႈ ၶဝ်ၵေႃႈႁဵတ်းပၢင်ၵုမ်။ ဝၢႆးႁဵတ်းၼၼ်မႃးၼႆႉ တႄႇဝႃႈ လုၵ်ႉၽိုၼ်ႉၼႆႉ ပဵၼ်ၵႂႃႇသၢမ်ပၢၼ်ၸိူဝ်းၼႆႉ မွၵ်ႈၼႃႇ ပဵၼ်ၵႂႃႇမွၵ်ႈသၢမ်ပၢၼ်ၼႆႉ ပူၼ်ႉမႃးယဝ်ႉၼႃႇၼေႃႈ။ ၽိူဝ်ႇထိုင်မွၵ်ႈပၢၼ်သီႇၼႆႉမႃးၼႆႉ ပၢၼ်သီႇၼႆႉမႃးၼႆႉ ၵူၼ်းတႆးႁဝ်းၶႃႈ ၸဝ်ႈတႆးႁဝ်းၶဝ် ၶိုၼ်းဢၼ်ႁၵ်ႉၸိူဝ်ႉႁၵ်ႉၸၢတ်ႈၼၼ်ႉၼႃႇၼေႃႈ ဢၼ်ႁဵတ်းတွၼ်ႈတႃႇဝႃႈ ႁဝ်းတေႁဵတ်းတွၼ်ႈတႃႇၸိူဝ်ႉၶိူဝ်း ႁဝ်းတေႁဵတ်းတွၼ်ႈတႃႇဝၢၼ်ႈမိူင်းၼႆၵေႃႈ ၶိုၼ်းသိုပ်ႇလုၵ်ႉႁေၵေႃႈ ယိပ်းၵွင်ႈၵၢင်ႇမႃး။ ပေႃးယဝ်ႉၼႆ မိူဝ်ႈဝၼ်းထီႉ 21 လိူၼ်မေႇၼၼ်ႉၼႃႇၼေႃႈ 1958 ၼၼ်ႉၼႆ ၸုမ်းယိပ်းၵွင်ႈၵၢင်ႇ ၸိူဝ်ႉၶိူဝ်းႁဝ်းၵေႃႈ ၶိုၼ်းဢွၵ်ႇမႃးၼၼ်ႉၼႃႇ။ ၵူၺ်းတႄႉဝႃႈ မိူဝ်ႈဢၼ်တၢင်းတႄႉၵေႃႈမီးယူႇ မိူဝ်ႈဢၼ် ၸဝ်ႈၾႃႉၶဝ် ဢၼ်ၵိုတ်းဝႆႉ ဢီးႁွတ်ႈ ၸဝ်ႈၾႃႉၶဝ်ၸိူဝ်းၼၼ်ႉၼႆၵေႃႈ တိုၵ်ႉမီးဝႆႉယူႇ ၼိုင်ႈတီႈၼိုင်ႈဢိတ်း မိူၼ်ၼင်ႇဝႃႈ ၸုမ်းၽႂ်ၸုမ်းမၼ်း ၵူၺ်းၵႃႈ မၼ်းပႆႇၶွၼ်ႈတုမ်ၵၼ်ၼၼ်ႉၼေႃႈ။ ၵူၺ်းၵႃႈ ၶဝ်ၶိုၼ်းမႃးဝႃႈ ႁဝ်းလူဝ်ႇလႆႈ ၽွတ်ႈမူႇၽွတ်ႈၸုမ်းၼႆ ႁဵတ်းၼၼ်ၼႆၵေႃႈ ၸုမ်းယိပ်းၵွင်ႈၵၢင်ႇၶဝ် ၸင်ႇၵွႆႈၵိူတ်ႇဢွၵ်ႇမႃး မိူဝ်ႈၼႂ်း 1958 ဝႃႈ မိူဝ်ႈၽွင်းၸဝ်ႈၼွႆႉဢွၼ်ႁူဝ်ၵေႃႈ တင်ႈမုၵ်ႉၸုမ်းၼၼ်ႉၼႃႇၼေႃႈ၊ တင်ႈမုၵ်ႉၸုမ်းၼၼ်ႉၼႆ ၶဝ်ၵေႃႈတေမီးၵူၼ်းႁူဝ်မွၵ်ႈ 30 ၵေႃႉလႄႈ ပေႃးယဝ်ႉၵေႃႈ ၶိုၼ်းထႅင်ႈ ၵွင်ၸဵတ်းလဝ်းၼၼ်ႉၼႃႇၼေႃႈ။ ၼႂ်းၼၼ်ႉၼႆ ၶဝ်ဝႃႈမိူၼ်ၼင်ႇ ၸဝ်ႈၽူႈယႂ်ႇၵူၼ်းလူင်ၶဝ် မၢင်ၸဝ်ႈၶႃႈၼေႃႈ ၶဝ်ၸႂ်ႉထႅမ်ဢွၵ်ႇၽၢႆႇငိုၼ်း ၽၢႆႇတွင်း မိူၼ်ၼင်ႇမၢင်ၸိူဝ်းၼႆႉ ၶဝ်မီးသင်ၵေႃႈ ၶဝ်ဢဝ်ၼႂ်းသုၼ်ႇတူဝ်ၶဝ်ၵေႃႈ ၶဝ်ႁူမ်ႈၵၼ်ၼႆ ၶဝ်ဢဝ်မႃးႁဵတ်း တႃႇတေပဵၼ်မုၵ်ႉၸုမ်း တႃႇတေတင်ႈမုၵ်ႉၸုမ်းမႃး ၶဝ်ၵေႃႈမီးၵွင်ၸဵတ်းလဝ်းဝႆႉၼႃႇၼေႃႈ။ ၶဝ်ၵေႃႈၵိၼ်ၼမ်ႉသႅတ်ႉသႃႇၵၼ်ၼႆၵေႃႈ ၶဝ်ၵေႃႈဝႃႈ ႁဝ်းတႃႇတေတင်ႈၶိုၼ်း တႃႇတေႁဵတ်းဝၼ်းလုၵ်ႉၽိုၼ်ႉၼႆ ၶဝ်ၵေႃႈတင်ႈၶဵတ်ႇမႃး ပိုၼ်းဢၼ်ပဵၼ်ဝႃႈ ႁွင်ႉဝႃႈ ၶဝ်ၵေႃႈႁဵတ်းမႃးၸုမ်းဢၼ်ႁွင်ႉဝႃႈ ၼုမ်ႇသိုၵ်းႁၢၼ်ၼၼ်ႉၼႃႇၼေႃႈ။ ပေႃးဝႃႈ ၼႂ်းဝၼ်းလုၵ်ႉၽိုၼ်ႉၼၼ်ႉမႃး ပေႃးဝႃႈမႃးၶိုၼ်းမႃးတူၺ်းၼႆ တႆးႁဝ်းယၢမ်းလဵဝ်ၼႆႉ ႁဝ်းၶိုၼ်းမႃးဢဝ် ဝၼ်းလႂ်သေပဵၼ်ဝၼ်းလုၵ်ႉၽိုၼ်ႉႁဝ်းမႃးလႃႇၼႆ ႁဝ်းဢွၼ်ၵၼ်ၶိုၼ်းမႃးဢဝ်တီႈဝၼ်း 1958 ၼၼ်ႉၼႃႇၼေႃႈ။ ပေႃးတေမႃးဝႃႈ ၵၢၼ်လုၵ်ႉၽိုၼ်ႉတႄႉတႄႉၼႆ ၵူၼ်းတႆးႁဝ်းၶႃႈၼႆႉ မၼ်းလႆႈလုၵ်ႉၽိုၼ်ႉမႃးၵူႈပၢၼ်ပၢၼ် ၵူၺ်းၵႃႈ ဢမ်ႇမၵ်းမၼ်ႈဝၼ်းဝႃႈ ဢၼ်လႂ်ပဵၼ်ဝၼ်းလုၵ်ႉၽိုၼ်ႉၼၼ်ႉၼႃႇၼေႃႈ။ တီႈတႄႉ ဝၼ်းဢၼ်တီႈ ၸဝ်ႈၾႃႉတႆးၶဝ်တင်းၼမ်တင်းလၢႆ ၵူၼ်းလူင်တႆးၶဝ်တင်းၼမ်တင်းလၢႆ လုၵ်ႉၽိုၼ်ႉမႃးၵေႃႈ မီးတင်းၼမ်တင်းလၢႆၼၼ်ႉၼႃႇ။ ဝၢႆးႁႄတႄႇတင်ႈ ၸုမ်းယိပ်းၵွင်ႈၵၢင်ႇ ၸုမ်းဝၼ်းလုၵ်ႉၽိုၼ်ႉဢဝ်ၼႆၵေႃႈ မိူၼ်ဝႃႈ ၶဝ်ႁူမ်ႈႁႅင်းၵၼ်ၼႆ ၶဝ်ၶဝ်ႈထိူၼ်ႇၼႃႇ။ ၶဝ်ႁူမ်ႈႁႅင်းၵၼ်ၼႆ ၶဝ်ႈထိူၼ်ႇမႃး။ ပေႃးယဝ်ႉၼႆ မိူၼ်ၼင်ႇပွတ်းႁွင်ႇၼႆၵေႃႈ မိူၼ်ၼင်ႇၶဝ်ၶိုၼ်းမႄးၽွတ်ႈၸုမ်းထႅင်ႈၼၼ်ႉၼႃႇၼေႃႈ။ မိူဝ်ႈ 1960 ၵွၼ်ႇၼႃႇ ၶိုၼ်းၽွတ်ႈၸုမ်းထႅင်ႈ။ ဢၼ်ၼႆႉ သမ်ႉပဵၼ်မိူၼ်ၼင်ႇဝႃႈ လုင်းၶုၼ်မႁႃၼၼ်ႉၼႃႇၼေႃႈ။ ပေႃးယဝ်ႉ 1960 ၼႆႉၼႆ ၶဝ်တင်ႈၸုမ်းမႃးၼႆႉ SSIA ၼႆႉ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၸိုင်ႈတႆးၼႆႉ တၢင်းပွတ်းႁွင်ႇၼႆႉ မီးဝႃႈတပ်ႉၸုမ်းဢၼ်ၼႆႉၵေႃႈ မိူဝ်ႈၽွင်းယၢမ်းၶဝ်တင်ႈမုၵ်ႉၸုမ်းၼႆႉၼႆႉ ၶဝ်လႆႈမီး ၵူၼ်းဢၼ်တီႈ တေဝႃႈ မိူၼ်ၼင်ႇဝႃႈ ဢွၵ်ႇတိုၼ်းလၢင်းၼၼ်ႉၼေႃႈ ဢွၵ်ႇတိုၼ်းလၢင်း တႃႇၶဝ်တေမႃးႁဵတ်းပဵၼ် ပေႃးဝႃႈမီးၸုမ်းၼႆ မၼ်းတေလႆႈမီးၶိူင်ႈၵွင်ႈၵၢင်ႇလႆႈၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးယၢမ်းမိူဝ်ႈၽွင်းယၢမ်းၶဝ်ႁူမ်ႈႁႅင်းၵၼ်ၼၼ်ႉၼႆႉ ႁူမ်ႈႁႅင်းၼၼ်ႉၼႆႉ ၶဝ်ႁႅင်းၼၼ်ႉၼႆႉ ၶဝ်ၵဵပ်းၶွၼ်ႇ ၼၼ်ႉဝႃႈ ယႃႈၽဵၼ်ႇၼၼ်ႉၼႃႇၼေႃႈ။ ပေႃးယဝ်ႉၼႆႉ မိူဝ်ႈၶဝ်တႄႇတင်ႈၼၼ်ႉၼႆႉ ၶဝ်ၵေႃႈပဵၼ်မိူၼ်ၼင်ႇ ၶဝ်မီးၶဝ်လၢႆၵေႃႉၼႆႉ ပူဝ်ႇမွင်ႇ သိူဝ်ဝၼ်း သိူဝ်လဵၼ်းၼႆႉ ပူဝ်ႇၵၢင်းယုၵ်ႉၼႆႉ လုင်းၶုၼ်မႁႃၼႆႉ ၶဝ်ၸိူဝ်းၼႆႉ တင်ႈၸုမ်းမႃး ဢၼ်ႁွင်ႉ SSIA ၼၼ်ႉၼႃႇၼေႃႈ။ ၶဝ်ၵေႃႈ ၶဝ်လုၵ်ႉတီႈဢၼ်ၼၼ်ႉၼႆႉၵေႃႈ ပူဝ်ႇမွင်ႇဢၼ်ၼၼ်ႉ မၼ်းထုၵ်ႇဢွၵ်ႇပၼ်တႅင်ႈၶမ်းၼႆႉ 42 တႅင်ႈၼႃႇ၊ 42 တႅင်ႈ ႁႂ်ႈၵွင်ႈ 300 လဝ်းၼႆႉ ပေႃးယဝ်ႉ ယႃႈၽဵၼ်ႇတႃႇၵႃးသၢမ်လမ်းၼႆႉ ႁဵတ်းၸိူင်ႉၼၼ်ႁႂ်ႈၵေႃႈၼႆႉ လူင်းၵႂႃႇတၢင်းမိူင်းတႆးၼႆႉ လူင်းမႃးမိူင်းတႆးပွတ်းတၢင်းၼၼ်ႉၼႃႇၼေႃႈ၊ လူင်းမႃးတၢင်းပွတ်းတၢင်းပွတ်းၸၢၼ်းၼၼ်ႉၼႃႇၼေႃႈ။ ပွတ်းၸၢၼ်းၼႆႉၵေႃႈ ၶိုၼ်းမႃးႁူမ်ႈၵၼ်တင်း ၸုမ်းၼုမ်ႇသိုၵ်းႁၢၼ် မႃးႁူမ်ႈၵၼ်ၼႆၵေႃႈၼႆႉ ယွၼ်ႉငဝ်းလၢႆးမႃးၼႆႉ ၽိူဝ်ႇမႃးႁူမ်ႈၵၼ်ယဝ်ႉၼႆ ယွၼ်ႉငဝ်းလၢႆး ဢၼ်ၵၢင်ၸႂ်တီႈ မၼ်းဢမ်ႇမိူၼ်ၵၼ်၊ ၸႂ်ၵေႃႉၼိုင်ႈၼႆ ၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၼၼ်ႉၼႃႇၼေႃႈ။ ဢမ်ႇမိူၼ်ၵၼ်ႁႂ်ႈၵေႃႈၼႆ ယွၼ်ႉငဝ်းလၢႆးဢမ်ႇမိူၼ်ၵၼ်ၼၼ်ႉသေလႄႈၼႆၵေႃႈ ဢၼ်ၵေႃႇတင်ႈမႃးၼၼ်ႉၼႆၵေႃႈ ၵမ်ႈၽွင်ႈၵေႃႈ တႅၵ်ႇဢွၵ်ႇၵႂႃႇၼၼ်ႉၼႃႇၼေႃႈ။ တႅၵ်ႇဢွၵ်ႇၵႂႃႇၸိူင်ႉႁိုဝ်လႃႇၼႆ ပူဝ်ႇမွင်ႇၼၼ်ႉ ၶိုၼ်းၶဝ်ႈ ၶိုၼ်းၶုၼ်မႁႃၼၼ်ႉၼႃႇ လုင်းၶုၼ်မႁႃလႄႈ ပုၼ်ႈယဝ်ႉ ၸၢႆးထုၼ်းဢေး ဢၼ်ၼၼ်ႉၼႆႉ ၶဝ်ၶိုၼ်းၸူႉတုမ်ၵၼ်ၼႆၵေႃႈ ၶဝ်ၶိုၼ်းပွၵ်ႈမိူဝ်းၵႂႃႇႁႂ်ႈၵေႃႈ ၶဝ်ၶိုၼ်းမိူဝ်းတင်ႈမူႇတင်ႈၸုမ်း တီႈမိူင်းယွၼ်းၼႂ်း ၸႄႈဝဵင်းၵဵင်းတုင်ၼႆႉ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်း ဢၼ်ႁွင်ႉဝႃႈ SSIA ၼၼ်ႉၼႃႇၼေႃႈ။ တႄႇဢဝ် 1958 မႃးၼေႃႈ 1958 မႃးၼႆႉၼႆႉ လုၵ်ႉတီႈဝၢၼ်ႈလႂ်ဝၢၼ်ႈၼၼ်ႉ ဝဵင်းလႂ်ဝဵင်းၼၼ်ႉ မိူင်းလႂ်မိူင်းၼၼ်ႉ ဢိူင်ႇလႂ်ဢိူင်ႇၼၼ်ႉၼႆႉ ၶဝ်မႃးႁွမ်းသိုၵ်းၵၼ်ၼႆႉ ၶဝ်ၶဝ်ႈထိူၼ်ႇ။ ပေႃးယဝ်ႉၼႆ ၶဝ်ဢွၼ်ၵၼ်ၶဝ်ႈထိူၼ်ႇၼႆႉ ၶဝ်တင်ႈၽွတ်ႈမုၵ်ႉၸုမ်း ၸုမ်းလုၵ်ႉၽိုၼ်ႉၼႃႇ။ ၽိူဝ်ႇ 1962 မႃးၼႆႉ ၼေႇဝိၼ်းၶဝ်ၵေႃႈ သိမ်းဢႃႇၼႃႇၼၼ်ႉၼႃႇၼေႃႈ။ ဝၢႆးႁႄႉ ၼေႇဝိၼ်း သိမ်းဢႃႇၼႃႇမႃးၼႆႉၵေႃႈ ဝၢႆးႁႄႉ မၼ်းသိမ်းဢႃႇၼႃႇမႃးယဝ်ႉၼႆႉ ဢီႈသင်မၼ်းတိူဝ်းၶဝ်ႈမႃးလႃႇၼႆႉ ပေႃးယဝ်ႉၼႆႉ မိူၼ်မိူဝ်ႈၽွင်း မိူဝ်ႈၵွၼ်ႇၼႆႉ မိူင်းတႆးၼႆႉ မၼ်းပႆႇမီးသိုၵ်းမၢၼ်ႈၼၼ်ႉၼႃႇၼေႃႈ။ တႃႇတေဢဝ်လၢႆးၼၼ်ႉၼႆႉၵေႃႈ ၶိုၼ်း ၶဝ် တေဝႃႈ ၶဝ်ၵေႃႈ မီးၶုၼ် မၢၼ်ႈသွင်ၵေႃႉၼၼ်ႉၼေႃႈ ၶဝ်ၵေႃႈၶိုၼ်ႈလၢႆၵေႃႈ ဢုပ်ႇၵၼ်တင်းၶႄႇၼၼ်ႉၼႃႇၼေႃႈ။ ဢုပ်ႇၵၼ်တင်းၶႄႇယဝ်ႉၼႆၵေႃႈ ၶႄႇၽိူၵ်ႇၵေႃႈ ၶဝ်ႈမႃး ပေႃးၶဝ်ႈမႃးယဝ်ႉၼႆ ဢဝ်လွၵ်းလၢႆးၼၼ်ႉႁေၵေႃႈဝႃႈ တေမႃးၵႅတ်ႇၶႄႁႄႉၵင်ႈ မိူၼ်ၼင်ႇဝႃႈ မိူင်းတႆးၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ ပွႆႇၸုမ်းၶိုၼ်ႈမႃး ၵွပ်ႈၼၼ် တေဢဝ်မိူဝ်ႈၼၼ်ႉမႃးၼႆၵေႃႈ ၼႂ်းမိူင်းတႆးၼႆႉၵေႃႈ မီးသိုၵ်းမၢၼ်ႈၶဝ်ႈမႃး တင်းၼမ်တင်းလၢႆၼၼ်ႉၼႃႇၼေႃႈ။ ဝၢႆးသိမ်းဢႃႇၼႃႇယဝ်ႉၼႆၵေႃႈ ၵူၼ်းတႆးႁဝ်းၶႃႈၼႆႉ မၼ်းၶိုၼ်းတႅၵ်ႇ လႆႈဝႃႈ တႅၵ်ႇၽႄၵၼ်ၵႂႃႇထႅင်ႈၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ ၽိူဝ်ႇဝႃႈ 1964 မႃးၼႆႉ ၶိုၼ်းၵေႃႇတင်ႈထႅင်ႈ ၶိုၼ်းတပ်ႉသိုၵ်း SSA ၼႆႉ ၶဝ်ၶိုၼ်းဢဝ်တီႈၸဝ်ႈမႄႈၼၢင်းႁိူၼ်းၶမ်း ႁဵတ်းၽူႈဢွၼ်ႁူဝ်ၵေႃႈ သိုပ်ႇၵႂႃႇၼၼ်ႉၼႃႇၼေႃႈ။ ပေႃးယဝ်ႉၼႆ ၼႂ်းၸုမ်းသိုၵ်းၵုမ်ႇၵူႈၸုမ်းၼႆႉၵေႃႈ ဢွၼ်ၵၼ်လုၵ်ႉၽိုၼ်ႉမႃး ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈလၢႆးတၢင်းမၼ်းဢမ်ႇမၢၼ်ႇမႅၼ်ႈယဝ်ႉၼႆၵေႃႈ ၸင်ႇလႆႈလုၵ်ႉၽိုၼ်ႉမႃး။ ပေႃးဝႃႈ ပေႃးတေဢဝ်ၵႂႃႇၶေႉၶဵင်ႇတီႈၼႂ်းလုမ်းၼႂ်းသၽႃးဝႆႉတႄႉၼႆ ႁဝ်းတေဢဝ်ပေႉလႆႈၼႆ လိူဝ်သေယိပ်းၵွင်ႈၵၢင်ႇၼႆၵေႃႈ ၵွပ်ႈၼၼ်ၼႆ ၸင်ႇလႆႈဢွၼ်ၵၼ် ၶဝ်ႈထိူၼ်ႇမႃး ၸဵမ်လုၵ်ႈႁဵၼ်းၸၼ်ႉၸွမ်ၶဝ်လႄႈ ၸိူဝ်းၼႆႉၼႆၵေႃႈ ၶဝ်ႈထိူၼ်ႇမႃး ႁႂ်ႈၵေႃႈမႃးယိပ်းၵွင်ႈၵၢင်ႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၸဝ်ႈၼွႆႉ သရၼ်ႇတႃႉၼႆႉ မၼ်းၸဝ်ႈၼႆႉၵေႃႈ မၼ်းၵေႃႈၶတ်းၸႂ်မႃးတင်းၼမ်တင်းလၢႆ ယွၼ်ႉပိူဝ်ႈဝႃႈမၼ်း ၵႂႃႇၸုမ်းယဝ်ႉၸုမ်း ႁႂ်ႈမၼ်းသေႃႇသူၼ်းၼၼ်ႉၼႃႇၼေႃႈ ႁႂ်ႈမႃးၽွမ်ႉႁူမ်ႈၵၼ်ၼၼ်ႉၼႃႇၼေႃႈ။ ဝၢႆးႁႂ်ႈၽွတ်ႈၸုမ်းမႃး လုၵ်ႉၽိုၼ်ႉမႃးယဝ်ႉၼႆ ၽွမ်ႉၵၼ် ႁဵတ်းၽွတ်ႈမူႇၽွတ်ႈၸုမ်းမႃးၼႆၵေႃႈ ယွၼ်ႉပိူဝ်ႈငဝ်းလၢႆးဢမ်ႇမိူၼ်ၵၼ် လၢႆးတၢင်းၵႂႃႇၵေႃႈဢမ်ႇမိူၼ်ၵၼ် ဢၼ်ၶႂ်ႈပဵၼ်ၵေႃႈဢမ်ႇမိူၼ်ၵၼ်ၼႆလႄႈ ၵူၺ်းၵႃႈဝႃႈ လိုမ်းၵႂႃႇမိူၼ်ၼင်ႇဝႃႈ ႁဝ်းတေလုၵ်ႉၽိုၼ်ႉၽႂ်ၼၼ်ႉၼႃႇၼေႃႈ။ လိုမ်းၵႂႃႇဢၼ်ၼႆႉၵေႃႈ ၵႂႃႇႁင်းၽႂ်ႁင်းမၼ်းႁေၵေႃႈ ၽိုင် 1996 မႃးၼႆႉၼႆႉ ၵမ်ႈၽွင်ႈၵေႃႈဝၢင်းၶိူင်ႈ ဝၢင်းၶိူင်ႈၸိူဝ်းၵႂႃႇႁဵတ်းၼႃႈသိုၵ်းမၢၼ်ႈႁဵတ်းၼၼ်ၵေႃႈ ဢမ်ႇၸႂ်ႈၵၼ်။ ပိူဝ်ႈတႃႇလႄႈ တူဝ်ၸဝ်ႈ ပိူဝ်ႈတႃႇလႅၼ်လိၼ် ဢၼ်တီႈႁဝ်းယူႇဝႆႉမိူဝ်ႈလဵဝ်ၼႆႉ ၼင်ႇႁိုဝ်မၼ်းတေၵတ်းယဵၼ်ၼႆၵေႃႈ ဢၼ်ၸိူဝ်းၼႆႉႁေၵေႃႈ ၼင်ႇႁိုဝ်တေဢမ်ႇပဵၼ်ပၢင်တိုၵ်းၼႆ ပေႃးဝႃႈပဵၼ်ပၢင်တိုၵ်းၼိုင်ႈပၢင်ၼႆၵေႃႈ မၼ်းၵေႃႈဢမ်ႇငၢႆႈၼၼ်ႉၼႃႇၼေႃႈ။ ၵွပ်ႈၼၼ်ၼႆ ႁဵတ်းၼႆၵေႃႈ ဢမၢၵ်ႈၸိူဝ်းဢၼ်ဝၢင်းၶိူင်ႈၵေႃႈမီး။ ပေႃးယဝ်ႉၼႆ သိုၵ်းပွတ်းႁွင်ႇၵိုတ်းဢီႈသင်လႃႇၼႆ ၵိုတ်းဢၼ်ႁွင်ႉဝႃႈ SSA ဢၼ်ၸဝ်ႈမႄႈၼၢင်းႁိူၼ်းၶမ်းၶဝ် ဢွၼ်ၵေႃႇတင်ႈၼၼ်ႉသေၼႆ ပွတ်းၸၢၼ်းၵေႃႈ ႁမ်ႉၶိုတ်းထႅင်ႈ ၸုမ်း SCRA ဢၼ်ၼၼ်ႉၼႃႇၼေႃႈ။ ပေႃးယဝ်ႉၼႆ ၶိုၼ်း ၸုမ်းသွင်ၸုမ်းၼႆႉၼႆၵေႃႈ ဝၢႆးၶိုၼ်းဝၢႆးမႃးၼႆၵေႃႈ ၶိုၼ်ႈယႂ်ႇမႃး တေႃႇထိုင်ဝၼ်းမိူဝ်ႈလဵဝ်လႆႈၼႃႇၼေႃႈ။ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ပွတ်းၸၢၼ်းၼႆႉ ပွတ်းႁွင်ႇၼႆႉ မီးမႃး တေႃႇထိုင်ဝၼ်းမိူဝ်ႈလဵဝ်ၼၼ်ႉၼေႃႈ။ ဢဵၼ်ႁႅင်းသိုၵ်းၼႆႉၵေႃႈ ၼႂ်းၵႄႈ 1967 တေႃႇထိုင်ၼႂ်းၵႄႈ 1973 ၸိူဝ်းၼႆႉၼႆႉ ဢဵၼ်ႁႅင်းသိုၵ်းၼႆႉ ၵိုင်ႉၵၢင်ႉၶိုၼ်ႈမႃး ၵိုင်ႉၵၢင်ႉၶိုၼ်ႈမႃး ၵေႃႈၼႆၼႆႉ ဝၢၼ်ႈမိူင်းၵေႃႈလႅၵ်ႈလၢႆႈ မိူဝ်ႈၼႂ်း 1974 ၼႆႉၼႆႉ ပၵ်းပိူင်လၵ်းမိူင်းၵေႃႈလႅၵ်ႈလၢႆႈထႅင်ႈၵမ်းၼိုင်ႈၼၼ်ႉၼႃႇၼေႃႈ။ ၵႂႃႇပၵ်းပိူင်လၵ်းမိူင်းၵေႃႈလႅၵ်ႈလၢႆႈထႅင်ႈၵမ်းၼိုင်ႈ။ မိူၼ်ၸိူင်ႉ သိုၵ်းဢၼ်တီႈပွတ်းတွၼ်ႈပွတ်းႁွင်ႇၶဝ်ၼႆႉၵေႃႈၼႆႉ ပီ 1975 ၼၼ်ႉၼႆႉၵေႃႈ ၶဝ်ၵေႃႈပဵၼ် ၶဝ်ၶိုၼ်းႁဵတ်း ဝၢႆးၶဝ်ယၢႆႈၵၼ်ၵွၼ်ႇၼေႃႈ ၶဝ်ၵေႃႈၶိုၼ်းမႃးၸုတုမ်ၵၼ်။ ၵေႃႈၸုတုမ်ၵၼ်သေတႃႉၼႆႉ ပၢႆးဝူၼ်ႉ ၶဝ်မီးပၢႆးဝူၼ်ႉ ဢၼ်ႁွင်ႉဝႃႈ တိုၵ်းၵၼ်ပၢႆးဝူၼ်ႉသွင်သဵၼ်ႈ မိူၼ်ၼင်ႇဝႃႈ ၵေႃႈ ပေႃႇလသီႇဢမ်ႇမိူၼ်ၵၼ်ၼႃႇၼေႃႈ ပေႃႇလသီႇဢမ်ႇမိူၼ်ၵၼ် လၢႆးတၢင်းၵႂႃႇဢမ်ႇမိူၼ်ၵၼ်လႄႈၼႆႉ ယၢၵ်ႈဢွၵ်ႇၵၼ်မႃးၼႆႉ ၽိူၵ်ႇဝၢႆးႁေ ၽူႈယႂ်ႇၵူၼ်းလူင် ၵမ်ႈၽွင်ႈလူႉႁၢႆၵႂႃႇယဝ်ႉၼႆၵေႃႈ ၵူၼ်းၼႂ်းမိူင်းတႆးၼႆႉ ဢဝ်ဢဵၼ်ႁႅင်းၵေႃႈ ယွမ်းၵႂႃႇပႅတ်ႈဢိတ်းဢိတ်းၼၼ်ႉၼႃႇၼေႃႈ ယွမ်းၵႂႃႇပႅတ်ႈဢိတ်းဢိတ်း။ ၵူၺ်းၵႃႈဝႃႈ တပ်ႉသိုၵ်းၼႆႉ မၼ်းၶိုၼ်းတႅၵ်ႇၵၼ်ၵေႃႈ ဢမ်ႇၸႂ်ႈဝႃႈ ႁဝ်းဝႃႈ မိူၼ်ဝႃႈ ဢမ်ႇၶိုၼ်းမႃးၽွမ်ႉၵၼ်လႆႈၸိူင်ႉၼၼ်ၼႃႇၼေႃႈ ဢမ်ႇၶိုၼ်းမႃးၽွမ်ႉၵၼ်လႆႈၼႆႉ မိူၼ်ၸိူင်ႉပွတ်းၸၢၼ်းၼႆႉၵေႃႈ မိူၼ်ၼင်ႇဝႃႈ ႁဵတ်း MDA ၼႆႉ လူႉၵႂႃႇၼႆႉၵေႃႈ ၶိုၼ်းၵိူတ်ႇၶိုၼ်ႈမႃး မိူၼ်ၸိူင်ႉဝႃႈ ၸုမ်းဢၼ်တီႈ SSA ပွတ်းၸၢၼ်း SA ပွတ်းႁွင်ႇ ၶဝ်ၵေႃႈပဵၼ်မႃး ၼႆႉၵေႃႈ ၸုမ်းၼႆႉ မၼ်းတေႃႇထိုင်မိူဝ်ႈလဵဝ်ၼၼ်ႉၼႃႇၼေႃႈ။ မၼ်းၸုၵ်းမၼ်ႈလႆႈတေႃႇထိုင်မိူဝ်ႈလဵဝ်ၼၼ်ႉၵေႃႈ ႁဝ်းဝႃႈ ဢၼ်ဝႃႈ ဢၼ်တီႈ ၵူၼ်းမိူဝ်ႈၵွၼ်ႇၶဝ်ၼႆႉ ဢွၼ်လုၵ်ႉၽိုၼ်ႉမႃးၼၼ်ႉၼႆႉ ၵူၺ်းၵႃႈ ပေႃးဝႃႈမႃးတူၺ်းပိုၼ်းဝႃႈ ၵၢၼ်လုၵ်ႉၽိုၼ်ႉတႄႉတႄႉၼႆႉ ဝၼ်းလုၵ်ႉၽိုၼ်ႉၼႆႉ ဢဝ်တီႈလႂ်မႃးလႃႇၼႆႉ ၶိုၼ်းမႃးဢဝ်ၼႂ်းမိူၼ် မၼ်းၼႂ်းပၢၼ်တွၼ်ႈသီႇၼႆႉၼႃႇ မၼ်းလႆႈမီးယူႇသီႇပၢၼ် မိူၼ်ၸိူင်ႉႁဝ်းဝႃႈ မိူဝ်ႈၵႆႈပၢၼ်မိူဝ်ႈၵွၼ်ႇၵွၼ်ႇၼၼ်ႉႁႄႉ ပေႃးယဝ်ႉပၢၼ်ႁေႃၶမ်းၶဝ် ပၢၼ်ၸဝ်ႈၾႃႉၶဝ်မႃး တေႃႇထိုင်ပၢၼ်ဢင်းၵိတ်ႉၶဝ် ၵျပၢၼ်ႇၶဝ်ၸိူဝ်းၼႆႉၼႃႇၼေႃႈ။ ဢၼ်ၶိုၼ်းမႃးမီးမိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းၶႂ်ႈပဵၼ်ဝႃႈပဵၼ်တွၼ်ႈသီႇမႃးၼၼ်ႉၼႃႇၼေႃႈ။ ဢၼ်မိူဝ်ႈလဵဝ်ၼႆႉသမ်ႉ လုၵ်ႉၽိုၼ်ႉၽႂ်လႃႇၼႆႉ ပေႃးမႃးတူၺ်းတႄႉတႄႉၼႆႉ လုၵ်ႉၽိုၼ်ႉမၢၼ်ႈ မိူဝ်ႈလဵဝ်ဝႆႉ။ ဢၼ်ၸဝ်ႈၾႃႉၶဝ်မိူဝ်ႈၵွၼ်ႇၼႆႉ ၶဝ်လႆႈလုၵ်ႉၽိုၼ်ႉမႃးယၢင်ႇလႃႇ လုၵ်ႉၽိုၼ်ႉၶႄႇ လုၵ်ႉၽိုၼ်ႉၵျပၢၼ်ႇ လုၵ်ႉၽိုၼ်ႉဢင်းၵိတ်ႉ ၶဝ်ၸဝ်ႈၵေႃႈလႆႈဝႃႈ ၶႅၼ်းတႄႉတႄႉလႄႈ ၶဝ်တွင်ႈလႆႈလုၵ်ႉၽိုၼ်ႉမႃးထိုင်မွၵ်ႈၶၼႆႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈၼႆႉ ၶိုၼ်း မိူဝ်ႈပၢၼ်ၼႆႉမႃး လုၵ်ႉၽိုၼ်ႉၽႂ်လႃႇၼႆႉ ၶိုၼ်းလုၵ်ႉၽိုၼ်ႉတေႃႇသူႈ မိူၼ်ၼင်ႇဝႃႈ လုၵ်ႉၽိုၼ်ႉမၢၼ်ႈၼၼ်ႉ မၢၼ်ႈၼႆႉၵေႃႈ ဢမ်ႇၸႂ်ႈ မိူဝ်ႈလဵဝ်ဝႆႉ မိူၼ်ၸိူင်ႉဝႃႈ သိုၵ်းလူင်ပွင်ၸိုင်ႈၼၼ်ႉၵူၺ်းၼႃႇၼေႃႈ။ ယွၼ်ႉႁၢင်ႈလႃႇၼႆ ၼႂ်းၵၢၼ်လုၵ်ႉၽိုၼ်ႉၼႆႉၼႆႉ ပေႃးႁဝ်းၶိုၼ်းမႃးတူၺ်းၵၢၼ်လုၵ်ႉၽိုၼ်ႉၼႆႉၼႆႉ ဢီႈသင်ႁမ်ႉတိူဝ်းၼမ်မႃးလႃႇၼႆႉ ပေႃးမႃးတူၺ်းတႄႉတႄႉၼႆႉ မိူၼ်ဝႃႈၼႆႉ မိူဝ်ႈ 1948 ၼၼ်ႉၼေႃႈ KMT ၼႆႉ ပႃႇတီႇၶွမ်ႇမိဝ်ႇၼိတ်ႉ မၢဝ်ႇသီႇတုင်းၶဝ်ၼႆႉ ၶဝ်သၢၼ်ၶတ်းယႃႈမဝ်းၵမ် ဝၢႆး 1949 မႃးၼႆႉ ဝၢႆးၼၼ်ႉမႃးၼႆႉ ယႃႈမဝ်းၵမ်ၼႆႉ ၵၢၼ်ၽုၵ်ႇယႃႈၼႆႉၼႃႇ မၼ်းၶဝ်ႈမႃးထိုင်ၼႂ်းမိူင်းတႆး။ ယွၼ်ႉသင်လႃႇၼႆ ပေႃးဝႃႈဝၢၼ်ႈမိူင်းသုၵ်ႉသၵ်ႉမႃးၼႆ ၵၢၼ်ႁႃၵိၼ်လဵင်ႉတွင်ႉၼႆႉမၼ်းယၢပ်ႇ။ ပေႃးၵၢၼ်ႁႃၵိၼ်လဵင်ႉတွင်ႉယၢပ်ႇဢဝ်ၼႆၵေႃႈ ပေႃးယဝ်ႉၼႆ ႁႅၼ်းလႄႈ သမ်ႉၽုၵ်ႇယႃႈလႃႇၼႆ ယွၼ်ႉပိူဝ်ႈယႃႈၼႆႉ မၼ်းဢဝ်ၶၢႆႉငၢႆႈ ပၢႆႈငၢႆႈ။ ပေႃးယဝ်ႉ မၼ်းၶၢမ်ႇတေႃႇထိုင်လႆႈ 10 ပီ ႁဵတ်းၼၼ်ၼႆၵေႃႈၼႆ ၼႂ်းၵႄႈၵၢၼ်လုၵ်ႉၽိုၼ်ႉၼႆႉၵူၺ်းၼႆ ယႃႈၼႆႉ ၶဝ်ႈထိုင်မႃးၼႂ်းမိူင်းတႆး။ ပေႃးယဝ်ႉ တႄႇမိူဝ်ႈ တႄႇဢဝ် 1960 မႃးၼၼ်ႉၼႆၵေႃႈ ၸုမ်းလုၵ်ႉၽိုၼ်ႉ မၼ်းတိုဝ်းဢီႈသင်မႃးၼၼ်ႉၼႃႇၼေႃႈ။ ၸုမ်းလုၵ်ႉၽိုၼ်ႉႁဝ်းၼႆႉ မၼ်းဢွၵ်ႇမႃးထႅင်ႈ မိူၼ်ၼင်ႇဝႃႈ ပေႃးမၼ်း တႃႇတေဢဝ်ၶိူင်ႈၵွင်ႈၵၢင်ႇၼႆႉ တႃႇတေၸႂ်ႉၶိူင်ႈၵွင်ႈၵၢင်ႇၼႆႉၼႆ တိုၼ်းတေလႆႈၸႂ်ႉတၢင်းဢၼ်ၼႆႉၼႆ လႆႈပိုင်ႈဢိင်တီႈၸဝ်ႈသူၼ်ယႃႈၶဝ် လႆႈပိုင်ႈဢိင်တီႈၵၢၼ်တေႃႉသူင်ႇယႃႈၶဝ် လႆႈပိုင်ႈဢိင်တီႈ ပေႃးယဝ်ႉၵေႃႈ တင်ႈလၢၼ်ႇႁႂ်ႈၵဵပ်းၶွၼ်ႇ တီႈဢၼ်ပိူၼ်ႈတၢင်ႇယႃႈမဝ်းၵမ်ႁႂ်ႈၵႂႃႇမႃးၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ လႆႈဢဝ်ၼႆႉႁႂ်ႈၵေႃႈ ပဵၼ်တႃႇၵမ်ႉႁႅင်း ၽၢႆႇလင်ၶွင်တပ်ႉသိုၵ်း။ ပေႃးဝႃႈမီးတပ်ႉသိုၵ်းယဝ်ႉၼႆ တေလႆႈမီးၵွင်ႈ ဢမ်ႇတိုၵ်းသေတႃႉၵေႃႈ တေလႆႈမီးဢဵၼ်ႁႅင်း ပိူဝ်ႈတႃႇတေႁႂ်ႈမၼ်းၵႅၼ်ႇၶႅင်ၼၼ်ႉၼႃႇၼေႃႈ။ ဝႃႈၵႅၼ်ႇၶႅင်ၼႆၵေႃႈ ပိူၼ်ႈၵေႃႈတေဢမ်ႇပေႉၵိၼ်လႆႈၼႆ ႁဝ်းဝူၼ်ႉၸိူင်ႉၼၼ်ၼႆၵေႃႈ ဢဝ်သဵၼ်ႈတၢင်းယႃႈမဝ်းၵမ် ၵၢၼ်ၽုၵ်ႇယႃႈၼႆႉ ပဵၼ်ပိူင်ယႂ်ႇႁႄႉၵေႃႈ ၼႂ်းမိူင်းတႆးၼႆႉ ယႃႈၵေႃႈ လိူင်ႇၼမ်ၶဝ်ႈမႃးႁႄႉ။ ပေႃးယဝ်ႉၼႆ ယႃႈၼႆႉ မၼ်းၼမ်ထိုင်မႃး မွၵ်ႈၵႃႈႁိုင်ၼႆ မိူဝ်ႈ 1988 ၼႆႉၼႆ ယႃႈၼႆႉ မၼ်းၼမ်ၶိုၼ်ႈၼႃႇ ဢလႃး တၢၼ်ႇပွင် 1000 ပၢႆၼၼ်ႉၼႃႇၼေႃႈ 1000 ပၢႆၼႆႉ။ ပေႃးယဝ်ႉၼႆ မိူဝ်ႈ 1980 ၼႆႉၼႆ ၼႂ်းမိူင်းႁူမ်ႈတုမ်ၼႆႉ ပဵၼ်ၵႂႃႇ မိူင်းၵႃႉၶၢႆယႃႈ ၼမ်တီႈသုတ်း တီႈၼႂ်းလုမ်ႈၾႃႉၼၼ်ႉၼႃႇၼေႃႈ။ လုၵ်ႉတီႈဢၼ်ပိုင်ႈဢိင်တီႈၵၢၼ်ယႃႈၼႆႉသေၼႆႉ ဝၢႆးသေၵိုတ်း သၢၼ်ၶတ်းမႃးၼၼ်ႉၼႃႇၼေႃႈ ဝၢႆးသေသၢၼ်ၶတ်း မၼ်းလႆႈသၢၼ်ၶတ်းယႃႈမဝ်းၵမ်မႃးၼႆၵေႃႈ ၶိုၼ်းလုၵ်ႉတီႈၼၼ်ႉၼႆၵေႃႈ ၶိုၼ်းၶၢႆႉႁဵတ်းယႃႈမႃႉၼၼ်ႉၼႃႇၼေႃႈ။ လုၵ်ႉတီႈယႃႈမႃႉ ပေႃးယဝ်ႉ လုၵ်ႉတီႈၵူၼ်းမိူင်းၼႆၵေႃႈ ပေႃးဝႃႈၽုၵ်ႇတူၺ်းၼႆၵေႃႈ ၸၢမ်းတူၺ်းၼၼ်ႉၼႃႇၼေႃႈ။ ပေႃးၽုၵ်ႇတူၺ်းၼႆၵေႃႈ ၶႂ်ႈၸၢမ်းတူၺ်းၼႆ ပေႃးၸၢမ်းတူၺ်းယဝ်ႉၼႆ ႁဵတ်းသင်လႃႇၼႆ ၵိၼ်တူၺ်း ပေႃးၸပ်းယႃႈမဝ်းၼႆၵေႃႈ မီးယိၼ်း။ ၵွပ်ႈၼၼ်လႄႈၼႆ ၼႂ်းၵႄႈ 2006 တေႃႇထိုင် 2014 ၼႆႉၼႆ ၵူၼ်းတီႈဢၼ်လုၵ်ႉတီႈဢၼ်ၸပ်းယႃႈလမ်ၼၼ်ႉ ဢဝ်ပိၼ်ႇပဵၼ်ၵူၼ်းၸပ်းယႃႈၽိူၵ်ႇၵႂႃႇ ႁူဝ်ၼပ်ႉမၼ်းၼႆႉ ၼမ်ႁႅင်းပူၼ်ႉၼၼ်ႉၼႃႇၼေႃႈ။ တႄႇၸပ်း ယႃႈၽႅၼ်ႇၽိူၵ်ႇ ပေႃးယဝ်ႉ ၵၢၼ်ၵႃႉၶၢႆၸိူဝ်းၼႆႉၼႆၵေႃႈ တိူဝ်းၼမ်ၶိုၼ်ႈမႃးႁႅင်း တိူဝ်းၼမ်ၶိုၼ်ႈမႃးႁႅင်း။ ပေႃးၶိုၼ်ႈမႃးၼပ်ႉသၢင်ႈၶိုၼ်းမိူဝ်ႈလဵဝ်ၼႆႉ ၼႂ်းၵႄႈၵၢၼ်လုၵ်ႉၽိုၼ်ႉၼႆႉ ယၢင်ႇႁၢမ်းဢွၵ်ႇမႃးထႅင်ႈလႃႇၼႆႉ မိူၼ်ၼင်ႇဝႃႈ မိူဝ်ႈလဵဝ်ၼႆႉ ၼႂ်းၵႄႈ 2020 တေႃႇထိုင် 24 ၼႆႉၼႆႉ မိူၼ်ၼင်ႇယႃႈၽႅၼ်ႇၽိူၵ်ႇၶဝ်ၼႆႉၼႆႉ ATS ၶဝ်ၼႆႉၼႆႉ ႁႅပ်ႉပီႇဝေႃးထႃးၼႆႉ ဢမ်ႇၼၼ်ၵေႃႈ ၶေႇ ၵိင်းၶဝ်ၸိူဝ်းၼႆႉၼႆႉ ဢွၵ်ႇမႃး မီးမႃး တိူဝ်းၼမ်ၶိုၼ်ႈမႃး တင်းၼမ်တင်းလၢႆၼႃႇ တိူဝ်းၼမ်ၶိုၼ်ႈမႃး တင်းၼမ်တင်းလၢႆၼႆႉ ပေႃးယဝ်ႉ ပေႃးၶိုၼ်းမႃးထတ်းသၢင်တူၺ်းဝႃႈ ၼႂ်းၵၢၼ်လုၵ်ႉၽိုၼ်ႉၼႆႉသမ်ႉၼႆႉ ပေႃးဢဝ်ဝၼ်းလုၵ်ႉၽိုၼ်ႉဝႃႈတႄႉတႄႉၼႆႉတႄႉၵေႃႈ ပိူၼ်ႈမႃးတႄႇဢဝ်တီႈ ပၢၼ်သီႇၼႆႉမႃးၼၼ်ႉၼႃႇၼေႃႈ။ ပၢၼ်သီႇၼႆႉ ပၢၼ်မိူၼ်ၼင်ႇဝႃႈ မိူဝ်ႈတႄႇဢဝ် 1956 တေႃႇမႃးၽႅဝ် 2024 ၼႆႉ ဢဝ်ၼႂ်းပၢၼ်ၼႆႉမႃး ဢဝ်တီႈဢၼ်ၸဝ်ႈၼွႆႉဢွၼ်ႁူဝ်ၼၼ်ႉသေလႄႈ တႄႇတင်ႈတပ်ႉသိုၵ်းမႃး မိူဝ်ႈဝၼ်းထီႉ 21 ဝၼ်းလိူၼ်မေႇ 1958 ၼၼ်ႉၼႃႇၼေႃႈ။ တႄႇဢဝ်ဝၼ်းၼၼ်ႉႁႂ်ႈၵေႃႈ ၸင်ႇမၵ်းမၼ်ႈပဵၼ်ဝႃႈ ဝၼ်းလုၵ်ႉၽိုၼ်ႉၼႆၶႃႈၼႃႇၼေႃႈ။ ပေႃးၶိုၼ်းမႃးတူၺ်းၼႆ ၼႂ်းၵႄႈၶၢဝ်းတၢင်းၵၢၼ်လုၵ်ႉၽိုၼ်ႉၼႆႉၼႆႉ ၽွၼ်းလီၽွၼ်းၸႃႉမၼ်းၼႆႉ မီးဢီႈသင်လႃႇၼႆ ပေႃးမႃးတူၺ်းတႄႉတႄႉၼႆႉ ပေႃးမႃးၼပ်ႉသၢင်ႈတူၺ်းတႄႉတႄႉၼႆႉ ပေႃးဝႃႈၽွၼ်းလီမၼ်းၼႆႉၼႃႇ လုၵ်ႈၸုမ်းႁဝ်းၼႆႉ ၸုမ်းသိုၵ်းၼႆႉ ၵိူတ်ႇၶိုၼ်ႈမႃးတင်းၼမ်တင်းလၢႆ ၵိူတ်ႇၶိုၼ်ႈမႃးတင်းၼမ်တင်းလၢႆသေဢမ်ႇၵႃးၼႆ ၼႂ်းသိုၵ်းဢၼ်မၢင်ၵေႃႈ ၼၢင်းယိင်းတိူဝ်းၶဝ်ႈမႃးႁႅင်းလိူဝ်ၵဝ်ႇ ၶဝ်ႈမႃးႁႅင်းလိူဝ်သေ မိူဝ်ႈၵႃႈပၢၼ်ၵူၼ်းၵွၼ်ႇၼၼ်ႉၼႃႇၼေႃႈ။ မိူၼ်မိူဝ်ႈၵွၼ်ႇၼႆႉ မီးႁႃႉၼႆ မီးဢေႃႈၼၢင်းယိင်း။ ၵူၺ်းၵႃႈ ပေႃးဝႃႈပဵၼ်ၼႂ်းပိုၼ်းၼၼ်ႉ တႅမ်ႈဝႆႉၼႆ ႁဝ်းဢမ်ႇႁၼ်ဝႃႈ တႅမ်ႈဝႆႉဝႃႈ ၼၢင်းယိင်းၼႆႉၵေႃႈ လႆႈႁဵတ်းသင်ႁဵတ်းသင် ၸိူဝ်းၼၼ်ႉၼႃႇၼေႃႈ။ တီႈတႄႉမၼ်းၼႆႉ တီႈၽၢႆႇလင် ၵၢၼ်လုၵ်ႉၽိုၼ်ႉၼႆႉၼႆႉ ၼၢင်းယိင်းမၼ်းၵေႃႈ တေမီးတင်းၼမ်တင်းလၢႆ တီႈဢၼ်ၶဝ်ႈႁူမ်ႈႁႂ်ႈၵေႃႈ လုၵ်ႉၽိုၼ်ႉၸွမ်း။ ၵူၺ်းတႄႉဝႃႈ ၸိုဝ်ႈသဵင်ၼၢင်းယိင်းတႄႉၵေႃႈ ဢမ်ႇလႆႈပႃးဝႆႉၼၼ်ႉၼႃႇၼေႃႈ။ ပေႃးမႃးတူၺ်းၼႂ်းၶၢဝ်းတၢင်း ၼႂ်းၵႄႈၵၢင်ၵၢၼ်လုၵ်ႉၽိုၼ်ႉၼႆႉၼႆႉ ပဵၼ်ၸိုဝ်ႈၵူၼ်းၸၢႆးလၢႆလၢႆၼၼ်ႉၼႃႇၼေႃႈ။ မီးၽူႈလူင်ႉလႅၼ်ႇၽၢႆႇပၢႆးပိုၼ်း ၵေႃႉၼိုင်ႈမၼ်းလၢတ်ႈဝႃႈ ပေႃးမႃးထတ်းသၢင်တူၺ်းၵၼ် ပေႃးမႃးထတ်းသၢင်တူၺ်းၼႆ မိူၼ်ဝႃႈ ၼႂ်းၵမ်ႇၽႃႇၼႆႉ ပဵၼ်ပၢင်တိုၵ်းၵၼ်မႃးၼႆႉ ပဵၼ်ပၢင်တိုၵ်းၵၼ် ႁႂ်ႈလုၵ်ႉၽိုၼ်ႉၵၼ် ႁႂ်ႈတေႃႇထိုင်ဝၼ်းမိူဝ်ႈၼႆႉၼႆႉ မၼ်းပဵၼ်ယွၼ်ႉတႄႉဝႃႈ ၽူႈၸၢႆးၼႆႉ ၼႂ်းၽူႈၸၢႆးၼႆႉသမ်ႉ ၶဝ်ႁမ်ႉ ၶဝ်လုၵ်ႉၽိုၼ်ႉ ၶဝ်တိုၵ်းႁမ်ႉ ယွၼ်ႉသင်လႃႇၼႆ မၢင်ပၢၼ်ၼႆႉၼႆႉ တေပဵၼ်ယွၼ်ႉၽူႈယိင်း၊ မၢင်ပၢၼ်ၼႆႉ မၼ်းတေပဵၼ်ယွၼ်ႉၼႃႈလိၼ်၊ မၢင်ပၢၼ်ၼႆႉ တေယွၼ်ႉပေႇ ယွၼ်ႉၶူဝ်းၶွင်ငိုၼ်းၶမ်း၊ မၢင်ပၢၼ်ၼႆႉ မၼ်းတေပဵၼ်ယွၼ်ႉပိူဝ်ႈသႃႇသၼႃႇ ၶႂၢၵ်ႈသႃႇသၼႃႇၼၼ်ႉၼႃႇၼေႃႈ။ ပေႃးဢၼ်မႃးတူၺ်းၼႂ်းၵၢၼ်လုၵ်ႉၽိုၼ်ႉ ၼႂ်းၵမ်ႇၽႃႇၼႆႉ မၼ်းၵေႃႈတေပဵၼ်ၸိူင်ႉၼၼ်။ ၵၢၼ်လုၵ်ႉၽိုၼ်ႉၼႆႉ မၼ်းၵေႃႈတေမီးလၢႆတွၼ်ႈ။ ပေႃးပဵၼ်ႁဝ်းဝႃႈ ၵၢၼ်လုၵ်ႉၽိုၼ်ႉတႆးႁဝ်းၼႆႉ ပဵၼ်မႃးလၢႆလၢႆပၢၼ် မိူၼ်ႁဝ်းဝႃႈမိူဝ်ႈၵႆႈ ဢၼ်ႁဝ်းဝႃႈမႃးၼၼ်ႉၼႃႇၼေႃႈ။ ၽွၼ်းလီမၼ်းၼႆႉ လုၵ်ႈၸုမ်းၼႆႉ ၵိူတ်ႇၶိုၼ်ႈမႃးၼမ်ထူၼ်ႈၶႃႈ။ ၼပ်ႉမၼ်းဢမ်ႇၶႂ်ႈဢၢၼ်ႇလႆႈယဝ်ႉၼၼ်ႉၼႃႇၼေႃႈ။ လုၵ်ႈၸုမ်းၼမ်ၶိုၼ်ႈမႃးၼႆႉ ပေႃးယဝ်ႉၼႆ မုၵ်ႉၸုမ်းၼႆႉ ဢွၵ်ႇမႃးလၢႆမူႇလၢႆၸုမ်း ၼႂ်းၵႄႈၶၢဝ်းတၢင်းၵၢၼ်လုၵ်ႉၽိုၼ်ႉၼႆႉၼႃႇ ၼႂ်းၵႄႈၶၢဝ်းတၢင်းၵၢၼ်လုၵ်ႉၽိုၼ်ႉပၢၼ်သီႇၼႆႉၵူၺ်း တႅၵ်ႇဢွၵ်ႇမႃးလၢႆမူႇလၢႆၸုမ်း။ ပေႃးမႃးတူၺ်းၽွၼ်းလီမၼ်းတႄႉတႄႉၼႆ မီးသင်ၼႆၵေႃႈ ပေႃး ပေႃးတေႁႃတႄႉတႄႉၼႆ မိူၼ်ႁၢင်ႈႁၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈၼႆ ပေႃးၶိုၼ်းမႃးတူၺ်း ၾွၼ်းႁၢႆႉမၼ်းၼႆႉ ၾွၼ်းႁၢႆႉမၼ်းသမ်ႉ မိူၼ်ၼႂ်းၵႄႈၶၢဝ်းတၢင်းၵၢၼ်လုၵ်ႉၽိုၼ်ႉၼႆႉၼႆ မၢင်တပ်ႉၸုမ်းၼႆႉ မိူၼ်ၼင်ႇဝႃႈ ဢၼ်ဝၢင်းၶိူင်ႈၵႂႃႇၸိူဝ်းၼႆႉၼႆ ယွၼ်ႉႁိုဝ်လႃႇၼႆ ဢၼ်ၼႆႉႁဵတ်းပၼ် ႁဵတ်းၸၢမ်းတူၺ်းၼၼ်ႉၼႃႇၼေႃႈ။ ပေႃးႁဝ်းၵႂႃႇလၢႆးတၢင်းၼႆႉ တွင်ႈတေပဵၼ်ႁိုဝ်၊ ပေႃးႁဝ်းၵႂႃႇလၢႆးတၢင်းၼႆႉ တွင်ႈတေလီႁိုဝ်ၼႆ ၸၢမ်းတူၺ်းၼႆ ၶိုၼ်းမိူၼ်ၼင်ႇဝၢင်းၶိူင်ႈၼႆၵေႃႈ ၵႂႃႇၽၢႆႇပၢႆးပိင်ႇၺႃႇႁႅင်းႁႅင်းၵေႃႈမီး ၼၼ်ႉၼႃႇၼေႃႈ။ ႁဝ်းမီးမႃးမိူၼ်ၸိူင်ႉဝႃႈ ႁဝ်းၶိုၼ်းမႆႈတင်ႈမႃးၸၼ်ႉၸွမ်ၼႆ ပေႃးယဝ်ႉၵေႃႈ ႁူင်းႁဵၼ်းတႆးႁဝ်းလႄႈၼႆ ၸိူဝ်းၼႆႉၵေႃႈ ၽွၼ်းလီမၼ်းတႄႉၵေႃႈ ႁၼ်ပဵၼ်ဢၼ်ၼၼ်ႉ ၼၼ်ႉၼႃႇၼေႃႈ။ ပေႃးယဝ်ႉၼႆ ပေႃးဝႃႈၶိုၼ်းမႃးတူၺ်း ၼႂ်းၶၢဝ်းတၢင်းၵၢၼ်လုၵ်ႉၽိုၼ်ႉၼႆႉၼႆ ပေႃးမႃးတူၺ်းၾွၼ်းႁၢႆႉမၼ်းၼၼ်ႉၼႆၸိုင် မီးသိုၵ်းၼမ်ဢႃႈ။ ၵူၺ်းၵႃႈဝႃႈ ဢမ်ႇၽွမ်ႉၵၼ်၊ ဢမ်ႇၽွမ်ႉၵၼ်ၸိူင်ႉႁိုဝ်ၼႆ ၵဝ်ဢမ်ႇၶဝ်ႈ မႂ်းဢမ်ႇၶဝ်ႈၵေႃႈ ပွတ်းႁၢင်ႈပွတ်းၸၢၼ်း၊ ၵဝ်ၼႄးမႂ်း မႂ်းၼႄးၵဝ်၊ ၵဝ်သႄႉမႂ်း မႂ်းသႄႉၵဝ်။ ပေႃးယဝ်ႉ မိူဝ်ႈလဵဝ် ၽွၼ်းႁၢႆႉမၼ်း ၶႅၼ်းမီးယၢင်ႇမႃးလႃႇၼႆ ဢၼ်သႄႉၵၼ်ၼႆႉ ၶႅၼ်းတိုၼ်းၼမ်ၶိုၼ်ႈမႃးႁႅင်း၊ မီးသိုၵ်းၼမ် ဢမ်ႇၽွမ်ႉၵၼ်ၼၼ်ႉၼႃႇ။ ပေႃးယဝ်ႉ ၼႃႈလိၼ်လဵၵ်ႉမႃး ၼႂ်းၶၢဝ်းတၢင်းၵၢၼ်လုၵ်ႉၽိုၼ်ႉ မိူဝ်ႈပၢၼ် ၼိုင်ႈ သွင် သၢမ်ၼႆႉ လုၵ်ႉၽိုၼ်ႉယဝ်ႉၼႆ ၼႃႈလိၼ်ၵႂၢင်ႈ၊ ပေႃးၶဝ်လုၵ်ႉၽိုၼ်ႉၼႆ ၼႃႈလိၼ်ၵႂၢင်ႈ တီႈယူႇၵႂၢင်ႈ ၸၢဝ်းၶိူဝ်းဢမ်ႇတႅၵ်ႇၵၼ်။ ၵူၺ်းၵႃႈ ၼႂ်းၵႄႈၶၢဝ်းတၢင်းၵၢၼ်လုၵ်ႉၽိုၼ်ႉ ဝၢႆးပၢၼ်သီႇၼႆႉမႃးၼႆ ၼႃႈလိၼ်ၼႆႉလဵၵ်ႉမႃး။ မိူင်းတႆးတွၼ်ႈ ၼိုင်ႈ သွင် သၢမ်ၵေႃႈ ႁၢႆၵႂႃႇ။ မႃးၵိုတ်းၵႅၼ်ႇဢွမ်လွမ်ႁေၵေႃႈ မိူင်းတႆးပွတ်းတွၼ်ႈတင်း တွၼ်ႈ လႆႈဝႃႈပဵၼ်တွၼ်ႈသွင်ၵၼ်ၼေႃႈ။ မိူဝ်ႈၼၼ်ႉမၼ်းပဵၼ်တွၼ်ႈ ၼိုင်ႈ သွင် သၢမ်ၼႆႉ။ ပေႃးယဝ်ႉၼႆ ၵူၼ်းတႆးလႆႈပၢႆႈၽၢၼ်ႇမိူင်း ၽၢတ်ႇယၢၼ်ႁိူၼ်းယေး ပႅတ်ႈတီႈလိၼ် ပႅတ်ႈသူၼ်ႁႆႈၼႃး ဢၼ်ၼႆႉၽွၼ်းႁၢႆႉမၼ်း။ ပေႃးယဝ်ႉၼႆ ယႃႈမဝ်းၵမ်ၼႆႉ လိူင်ႇၼမ်ၽႄႈမႃး၊ ၵူၼ်းမိူင်းၵေႃႈ တိတ်းၸပ်းယႃႈမဝ်းၵမ်မႃး။ ပေႃးယဝ်ႉၼႆ ၸုမ်းလုၵ်ႉၽိုၼ်ႉၵူႈၸၢဝ်းၶိူဝ်းၼႃႇ တႅၵ်ႇၶိုၼ်ႈမႃး။ ဢမ်ႇၸႂ်ႈဝႃႈမီးတႆးၵူၺ်းၼႃႇ၊ ဢမ်ႇၸႂ်ႈဝႃႈမီးတႆးႁႄႉ မီးတၢင်ႇမဵဝ်းၵူၺ်း မီးလၢႆလၢႆၶိူဝ်းၼႃႇ။ ၼႂ်းမိူင်းတႆးၵေႃႈ မုၵ်ႉၸုမ်းတႅၵ်ႇဢဝ်ၶိုၼ်ႈမႃး တင်းၼမ်တင်းလၢႆ။ ပေႃးယဝ်ႉၼႆ ဝၢႆးသေပဵၼ်ၸိူင်ႉၼႆမႃးၼႆ ၽွၼ်းႁၢႆႉပဵၼ်မႃးၸိူင်ႉၼႆယဝ်ႉၼႆ ၼၢင်းယိင်းတႆးႁဝ်းၶႃႈၵေႃႈ လႆႈၶၢမ်ႇတင်းၼမ်တင်းလၢႆၵူၺ်းၼႆႉ။ လုၵ်ႈဢွၼ်ႇႁႂ်ႈၼၢင်းယိင်းတႆးၼႆႉ လႆႈၶၢမ်ႇၸိူင်ႉႁိုဝ်လႃႇၼႆ ၸဵမ်ၵူႈပၢၼ်ပၢၼ်ဢဝ်ၼႃႇ။ ၵူၺ်းၵႃႈဝႃႈ ၽႂ်ဢမ်ႇတွၼ်ႈသွၼ်ဝူၼ်ႉဝႃႈ ၼၢင်းယိင်းၼႆႉ ႁဵတ်းသင်လႄႈ ပိူၼ်ႈဢမ်ႇတႅမ်ႈပိုၼ်းဝႆႉပၼ်ၶဝ်ၼႃႇ။ ပေႃးမႃးဢဝ်တူၺ်းၼႆ ၼႂ်းမိူဝ်ႈပၢၼ်လႂ်ၵေႃႈလီဢဝ်ၼႆ ပၢၼ်ၸဝ်ႈၾႃႉၶဝ်ၵေႃႈလီ ပၢၼ်ၶုၼ်ႁေႃၶမ်းၵေႃႈလီၼႆ ၼၢင်းယိင်းၼႆႉ သင်ၸိူဝ်ႉၶဝ်သုမ်းမိူင်း သင်ၸိူဝ်ႉၶဝ်သုမ်းမိူင်းၼႆ ဢဝ်ၼၢင်းယိင်းၼႆႉပၼ် ဢဝ်ၼၢင်းယိင်းၼႆႉပၼ်ၵႂႃႇ။ မိူၼ်မိူဝ်ႈပၢၼ်ဢၼုရထႃႇၼႆႉၵေႃႈ ၼၢင်းယိင်းတႆးၵမ်ႈၼမ်ၼမ်လႄႈ ၵႂႃႇပဵၼ်မေးမၼ်းၸဝ်ႈၼမ်ၼႃႇ လုၵ်ႈၸဝ်ႈၾႃႉမိူင်းမၢဝ်း မိူၼ်ၸိူင်ႉတွၼ်ႈၼၢင်းၸဝ်ႈမုၼ်လႃႉ လုၵ်ႈၸဝ်ႈၾႃႉမိူင်းမိတ်ႈၶဝ်ၸိူဝ်းၼႆႉ။ ပေႃးယဝ်ႉၼႆ မိူဝ်ႈပၢၼ်ၼၼ်ႉၼႆ မိူဝ်ႈပၢၼ်ၸဝ်ႈၾႃႉၶဝ်ၼၼ်ႉၼႆ သုမ်းသိုၵ်းၼႆ ပေႃးၶဝ်သုမ်းသိုၵ်းၼႆၵေႃႈ ၶဝ်ဢဝ်ၼၢင်းယိင်းၼႆႉပၼ်။ မိူၼ်ဝႃႈ မိူဝ်ႈၼၼ်ႉ ၸဝ်ႈၾႃႉမိူင်းၼၢႆး မၼ်းသုမ်းသိုၵ်းတီႈ ပၼ်တီႈဢႃႇၼႃႇၸၵ်ႉမၢၼ်ႈၼႆ မၼ်းဢဝ် မၼ်းၸဝ်ႈၼႆႉ ဢဝ်လၢၼ်ယိင်းမၼ်းၼၼ်ႉၼႃႇ လုၵ်ႈယိင်းၵေႃႈဢမ်ႇၸႂ်ႈ ဢဝ်လၢၼ်ယိင်းမၼ်း မိူၼ်လုၵ်ႈၸဝ်ႈၾႃႉၵဵင်းတွင်းႁႂ်ႈပၼ် ၸိူဝ်းၼႆႉၼႃႇ။ ၵၢၼ်ၸိူဝ်းၼႆႉၼႆႉပဵၼ် ႁဝ်းၶဝ်လဵပ်ႈႁဵၼ်းတီႈပိုၼ်းႁဝ်းၶဝ်ၼၼ်ႉၼႃႇၼေႃႈ။ ၵူၼ်းၼႂ်းပီႈၼွင်ႉတႆးႁဝ်းၼႆႉ ႁဝ်းလဵပ်ႈႁဵၼ်းတူၺ်းပိုၼ်းတႆးႁဝ်း။ ၼၢင်းယိင်းၼႆႉ မၼ်းလႆႈၶၢမ်ႇမႃးၵူႈပၢၼ်ပၢၼ်။ ပေႃးဢဝ်ၶေႃႈႁၢင်ႈလီလီဝႃႈၼႆ တေဝႃႈၼၢင်းၸိူင်း ၼၢင်းမႄႈၸမ်ႇၵႃႇ တႄႉတႄႉမၼ်းၼႆႉ ပေႃးဝႃႈမၼ်းဝႃႈပဵၼ်ၶႂၢမ်းႁၢႆႉႁၢႆႉၼႆ ပဵၼ်မႄႈမွၵ်ႇယႃႈ။ ယွၼ်ႉပိူဝ်ႈ ၼႂ်းၾွၼ်းႁၢႆႉၸိူဝ်းၼႆႉၼႆ မၼ်းမႃးတုမ်ႉတိူဝ်ႉ ၼႂ်းၵႄႈၵၢင်ၵၢၼ်လုၵ်ႉၽိုၼ်ႉၼႆႉ ဢၼ်တုမ်ႉတိူဝ်ႉလိူဝ်သေပိူၼ်ႈၼႆႉ ပဵၼ်ယၢင်ႇၼႆ ပဵၼ်ၼၢင်းယိင်းဢႃႈ။ ၼၢင်းယိင်းၼႆႉ ထုၵ်ႇၵၼ်ႉသၼ်ႇၵႂႃႇၼႆႉ မီးဢၢၼ်ႇႁူႁဵင်မၼ်း။ ပေႃးမိူၼ်ၼင်ႇႁဝ်းယၢမ်ႈလႆႈလူတူၺ်းတီႈၼႂ်းဢၼ်ဝႃႈ ထၢင်ႇႁၢင်ႈၵၼ်ႉၸၼ်ၼၼ်ႉၼေႃႈ။ ပေႃးလႆႈလူတူၺ်းၼႂ်းထၢင်ႇႁၢင်ႈၵၼ်ႉၸၼ်ၼၼ်ႉၼႆႉ ၼၢင်းယိင်းၼႆႉ လႆႈထုၵ်ႇၶၢမ်ႇၵၼ်ႉၸၼ်ၵႂႃႇ ဢၢၼ်ႇႁူပၢၵ်ႇႁူႁဵင်မၼ်း။ ၵွပ်ႈၼၼ်လႄႈၼႆႉ ၼၢင်းယိင်းၸိူဝ်းဢၼ်ၶၢႆႉပၢႆႈဝၢၼ်ႈပၢႆႈမိူင်း ၼၢင်းယိင်းၸိူဝ်းဢၼ်တူၵ်းတၢင်းယၢပ်ႇၽိုတ်ႇၸိူဝ်းၼၼ်ႉၼႆႉ တွင်းဝႃႈ ဢွၼ်ၵၼ်ၶိုၼ်းမႃးၸူႉတုမ်ၵၼ်ၼႆႉ မိူၼ်ၼင်ႇဝႃႈ ၽွတ်ႈၸုမ်းၼၢင်းယိင်းမႃး မိူၼ်ၸုမ်းၼၢင်းယိင်းတႆး ၸုမ်းၵပ်းသၢၼ်လွင်ႈၼၢင်းယိင်းတႆးၼႆႉၵေႃႈ ၽွတ်ႈၸုမ်းၶိုၼ်ႈမႃး ၵိူတ်ႇၶိုၼ်ႈမႃး မိူဝ်ႈ 1999 ၼၼ်ႉၼႃႇၼေႃႈ။ ၵၢၼ်ၸိူဝ်းၼႆႉၼႆႉ ယွၼ်ႉႁၢင်ႈလႃႇၼႆႉ ဢၼ်ၼႆႉပဵၼ်ၽွၼ်းႁၢႆႉ ၽွၼ်းႁၢႆႉယဝ်ႉၵေႃႈ ၼင်ႇႁိုဝ်တေလီၼၼ်ႉၼႆၵေႃႈ ၼၢင်းယိင်းၼႆႉ ၶေႉၶဵင်ႇမႃးၵေႃႈ ၽွတ်ႈၸုမ်းၶိုၼ်ႈမႃးၼၼ်ႉ တေႃႇထိုင်ဝၼ်းမိူဝ်ႈ တေႃႇထိုင်မိူဝ်ႈလဵဝ် ပေႃးၼႂ်းၵႄႈၵၢၼ်လုၵ်ႉၽိုၼ်ႉၼႆႉၼႆ ၼၢင်းယိင်းၼႆႉ တုမ်ႉတိူဝ်ႉၼမ်လိူဝ်သေပိူၼ်ႈတီႈသုတ်းဢႃႈ ထုၵ်ႇၵၼ်ႉၸၼ်ၼႆႉ။ ပေႃးယဝ်ႉ မိူၼ်မိူဝ်ႈလဵဝ်ၼႆႉ မိူၼ်ဝႃႈထုၵ်ႇၶၢႆတူဝ်ၼႆႉ ယွၼ်ႉပိူဝ်ႈဝၢၼ်ႈမိူင်းၼႆႉ သုၵ်ႉယုင်ႈၼမ် ၵိူတ်ႇၶိုၼ်ႈမႃးလႄႈၼႆႉ ၵၢၼ်ႁႃပၢႆးမၢၵ်ႈမီးၼႆႉ မၼ်းတူၵ်းလူင်းၵႂႃႇ။ ပေႃးၵၢၼ်ႁႃပၢႆးမၢၵ်ႈမီးၼႆႉ တူၵ်းလူင်းၵႂႃႇ ႁဵတ်းသင်လႃႇၼႆႉ ဢၼ်လႆႈႁဵတ်းၵၢၼ်လႆႈငၢႆႈတဵမ်တီႈၼႆႉၵေႃႈ ပဵၼ်ၼၢင်းယိင်းၼၼ်ႉၼႃႇ။ ၵူႈပၢၼ်ပၢၼ်ၼႆႉ မၼ်းတိုၵ်ႉပဵၼ်ၼၢင်းယိင်းႁႄႉၵေႃႈ လႆႈၶၢမ်ႇယၢပ်ႇ ၶၢမ်ႇၽိုတ်ႇႁႄႉမႃး။ ပေႃးမႃးတူၺ်းၼႆႉ ၼႂ်းၵၢၼ်လုၵ်ႉၽိုၼ်ႉၼႆႉၼႆႉ ၼၢင်းယိင်းၼႆႉ မၼ်းတိုၼ်းလႆႈပႃး ၵူၺ်းၵႃႈဝႃႈ ယွၼ်ႉသင်လႄႈ မၼ်းဢမ်ႇပေႃးမီးၸိုဝ်ႈၼၢင်းယိင်းၼၼ်ႉၼႃႇ ၵၢၼ်ၸိူဝ်းၼႆႉၼႆႉ။ တီႈတႄႉမၼ်းၼႆႉ မိူင်းတႆးၼႆႉ မိူၼ်ၼင်ႇဝၼ်းၶိုတ်းတႆးၼႆႉၼေႃႈ ဝၼ်းၶိုတ်း ဢဝ်ဝၼ်းမိူင်းတႆးၼႆႉ ႁဝ်းၶႃႈမိူဝ်ႈလဵဝ်ၼႆႉ ႁဝ်းမႃးဢဝ်ဝႃႈ ၾႅပ်ႇဝႃႇရီႇ 7 ဝၼ်းၼႆႉ တီႈတႄႉၼႆႉ ဝၼ်းတႆးၼႆႉ မိူဝ်ႈ 1930 ၼၼ်ႉၼႆႉ လိူၼ်သႅပ်ႇထႅမ်ႇပႃႇ 7 ဝၼ်းၼၼ်ႉ တႆးၶဝ်တိုၼ်းပဵၼ်မၵ်းမၼ်ႈဝႃႈပဵၼ်ဝၼ်းတႆးၼႆႉ မိူဝ်ႈပၢၼ်သၢမ်ၵၼ်ၼေႃႈ။ ၵူၺ်းတႄႉဝႃႈ ၽိူဝ်ႇမႃးဢဝ် ဢၼ်ႁဝ်းဢဝ်မိူဝ်ႈလဵဝ်မႃးၼႆႉ 70 ပၢႆမႃးၼႆႉၼႆ ဢဝ်တီႈလႂ်မႃးလႄႈ ဢဝ်တီႈ 1947 ႁေ လိူၼ်ၾႅပ်ႇဝႃႇရီႇ 7 ဝၼ်းၼႆႉႁေၵေႃႈ ဢဝ်ဝၼ်းၼႆႉႁေ ပဵၼ်မႃး ဝၼ်းၼၼ်ႉ ဝၼ်းလုၵ်ႉၽိုၼ်ႉၼႆႉၵေႃႈ ဝၼ်းလုၵ်ႉၽိုၼ်ႉၼႆႉၵေႃႈ ဢဝ်မႃးတီႈ မိူဝ်ႈပီ 1948 ၼၼ်ႉႁေ တေႃႇ 21 လိူၼ်မေႇၼႆႉၵေႃႈ တေႃႇထိုင်မိူဝ်ႈလဵဝ်ၵေႃႈ ၶိုၼ်းဢဝ်ဢၼ်ၼၼ်ႉႁေၵေႃႈ ၶိုၼ်းတႄႇမႃးၼၼ်ႉၼႃႇ။ ၵွပ်ႈၼၼ်လႄႈၼႆႉ ၼႂ်းၵၢၼ်လုၵ်ႉၽိုၼ်ႉၼႆႉၼႆႉ ဢၼ်ႁဝ်းလႆႈႁဵတ်းတွၼ်ႈသွၼ် မၼ်းမီးတင်းၼမ်တင်းလၢႆ၊ ဢၼ်လႆႈႁဵတ်းတွၼ်ႈသွၼ် မီးတင်းၼမ်တင်းလၢႆ။ မိူဝ်ႈပၢၼ်ၸဝ်ႈၾႃႉၶဝ်ၼႆႉ ၶဝ်ႁဵတ်းၸိူင်ႉႁိုဝ်လႄႈ ၶႄႉၶဵင်ႇမႃး ဢၼ်ၶဝ်လႆႈလူမ်ႉၸူမ်ၵၼ်ၼႆႉ ယွၼ်ႉယၢင်ႇလႃႇၼႆႉ ပေႃးမႃးတူၺ်းၵူႈပၢၼ်ပၢၼ်ၼႃႇ ဢၼ်တီႈႁဝ်းတူၵ်းသုမ်းဢေႃႈ ဢၼ်တီႈႁဝ်းလူမ်ႉၸူမ်ၵၼ်ၼႆႉၼႆႉ ပဵၼ်ယွၼ်ႉပိူဝ်ႈႁဝ်းဢမ်ႇၽွမ်ႉၵၼ် ၶႃႈၼၼ်ႉ ၶႃႈတႅမ်ႈဝႆႉဢၼ်ၼိုင်ႈဢႃႈၼႃႇ ၵၢၼ်တီႈဢၼ်ဝႃႈ လီဢဝ်ႁဵတ်းတွၼ်ႈသွၼ်ၼႆႉ မၼ်းၼႆႉမႃးလႄႈ ဢမ်ႇၽွမ်ႉႁူမ်ႈၼႆႉ ၸၢင်ႈသုမ်း ဢမ်ႇယုမ်ႇၵၼ်ၼႆႉ ၸၢင်ႈယၢႆႈ၊ ယၢႆႈၵၼ်ၼႆႉၵေႃႈ ႁႅင်းယွမ်း၊ တႅၵ်ႇၵၼ်ၼႆႉ သုမ်းၵူၼ်း၊ ၶိုၼ်ႈၵၼ်ၼႆႉ လိၼ်ယွမ်း၊ ၵေႃႉငဝ်ႈတေပိုင်း လိုမ်းၶဝ်ၸၢင်ႈလူႉ၊ ၵေႃႉဢွၼ်တိုၼ်ႇလူၵ်ႈ ပဵၼ်သြႃႇလီသိပ်းၼႃႈၼႆႉ။ ဢၼ်ၼႆႉၼႆႉ ပေႃးဝႃႈၶိုၼ်းမႃးဝူၼ်ႉတူၺ်းၼႆႉ ဢမ်ႇၽွမ်ႉၵၼ်ၼႆႉ ၸၢင်ႈသုမ်းၼႆႉ၊ ပေႃးႁဝ်းဢမ်ႇၽွမ်ႉၵၼ် ၸုမ်းၼႆႉ ၸုမ်းဢမ်ႇၽွမ်ႉၵၼ်ၼႆႉ ပိူၼ်ႈတေၶဝ်ႈမႃးၼႂ်းၵႄႈမၼ်း၊ ပိူၼ်ႈတေၶဝ်ႈမႃးၼႂ်းၵႄႈမၼ်း တေမႃးယႃႉႁႂ်ႈႁဝ်းတႅၵ်ႇႁဝ်းၼၼ်ႉၼႆၵေႃႈ တေသိုပ်ႇသုမ်းၵႂႃႇ။ ပေႃးၸိူင်ႉၼႆ သင်ဝႃႈႁဝ်းဢမ်ႇယုမ်ႇၵၼ်ဢဝ်ၼႆ ႁဝ်းမႃးတင်ႈႁႂ်ႈႁဝ်းမႃးၽွတ်ႈၸုမ်းႁႂ်ႈႁဝ်းမႃးႁူမ်ႈၵၼ်ဢဝ်ၼႆ ဝႃႈႁဝ်းဢမ်ႇယုမ်ႇၵၼ်မႃးဢဝ်ၼႆ ၸုမ်းၼႆႉတႅၵ်ႇယၢႆႈၵႂႃႇ။ ပေႃႇလသီႇၵေႃႈ ပေႃႇလသီႇမႂ်းဢမ်ႇမိူၼ်ၵၼ်၊ သဵၼ်ႈတၢင်းၵေႃႈ သဵၼ်ႈတၢင်းမႂ်းဢမ်ႇမိူၼ်ၵၼ်။ တီႈတႄႉမၼ်း သင်ၸိူဝ်ႉဝႃႈ ႁဝ်းပၵ်းမူတ်ႉဢၼ်လဵဝ်ဝႃႈ ႁဝ်းတေလုၵ်ႉၽိုၼ်ႉ ဢၼ်ၼႆႉၼႆ ႁဝ်းတိုၼ်းဢွင်ႇမၢၼ်မႃးတဵမ်လႆႈၼၼ်ႉၼႃႇ။ ပေႃးယဝ်ႉယၢႆႈၵၼ်ၼႆ ႁႅင်းယွမ်းၼႆ ပေႃးဢၼ်မူၵ်ႉၸုမ်းၼႆႉ ပေႃးဢမ်ႇယုမ်ႇၵၼ်မႃးၼႆ ပေႃးယၢႆႈၵၼ်ၵႂႃႇၼႆ ႁႅင်းယွမ်းဢဝ်ၼႆ ပိူင်တႅၵ်ႈမီး 10 ၵေႃႉၵွၼ်ႇၼႆ 10 ၵေႃႉၼႆႉ ပေႃးႁဝ်းတႅၵ်ႇၵၼ်ၵႂႃႇပဵၼ် 10 ၸုမ်းၼႆ ၼိုင်ႈၸုမ်းၼႆႉပဵၼ်ၵႂႃႇ ၸၢၵ်ႇၽႄၵၼ်ၵႂႃႇ တေႁဵတ်းဢဵၼ်ႁႅင်းၵႅၼ်ႇၶႅင်လႆႈ။ ပေႃးဢဵၼ်ႁႅင်းၵႅၼ်ႇၶႅင်မႃး ၵမ်းၼႆႉၶိုၼ်းႁႅင်းလႃႇၼႆ ၶိုၼ်းသိုပ်ႇၵဵပ်းသိုၵ်းထႅင်ႈ သိုပ်ႇၵဵပ်း သိုပ်ႇၵဵပ်း ႁႂ်ႈၸုမ်းၵေႃႈၼမ်မႃးၼၼ်ႉၼႃႇ။ ပေႃးယဝ်ႉၼႆ ပေႃးတႅၵ်ႇၵၼ်ၼႆ သုမ်းႁႅင်း သုမ်းၵူၼ်းၼၼ်ႉၼႃႇ။ ပေႃးတႅၵ်ႇၵၼ်သုမ်းၵူၼ်းၼၼ်ႉဝႃႈ ဢမ်ႇၸႂ်ႈတႅၵ်ႇငၢၵ်ႈၵႂႃႇၸိူင်ႉၼၼ်ၸႂ်ႈ။ ပေႃးဝႃႈမႃးတိုၵ်းၵၼ်ၼႆ သဵင်မၢၵ်ႇၼႆႉ မၼ်းတႅၵ်ႇဢွၵ်ႇမႃးၼႆ ၵူၼ်းၼႆႉမၼ်းသုမ်းဢႃႈ။ ပေႃးယဝ်ႉထႅင်ႈလွင်ႈၼိုင်ႈၼႆ ပေႃးဝႃႈႁိုၼ်ၵၼ်ၼႆ လိၼ်ယွမ်းႁႅင်းလႃႇၼႆ ႁဝ်းၼင်ႇၵၼ်ၶိုၼ်းႁိုၼ်ၵၼ်ၼႃႇ။ ယွၼ်ႉပိူဝ်ႈငဝ်းလၢႆးႁဝ်းၼႃႇ ႁဝ်းဢမ်ႇၽွမ်ႉၵၼ်ၼႆ ႁဝ်းဢမ်ႇပၵ်းယိူင်းဢၢၼ်းဝႆႉဢၼ်လဵဝ်ၵၼ်ၼႆၵေႃႈၼႆ ႁဝ်းၶိုၼ်းမႃးႁိုၼ်ၵၼ်ၼႆၵေႃႈ မၢင်ၵၼ်ၼႃႇ ႁဝ်းၼင်ႇၵၼ်မၢင်ၵၼ်ၶိုၼ်းၼႆ လိၼ်ႁဝ်းယွမ်းၵႂႃႇ။ ပေႃးလိၼ်ႁဝ်းယွမ်းၵႂႃႇၵေႃႈ ၵူၼ်းၵေႃႈယွမ်း ၵူၼ်းၵေႃႈယွမ်း ႁိူၼ်းၵေႃႈယွမ်း မိူင်းၵေႃႈယွမ်းဢဝ်ၼႆ ႁဝ်းတေလႆႈၶိုၼ်းမႄးတႄႇၶိုၼ်းမႂ်ႇမႂ်ႇဢဝ်ဢႃႈ ၵၢၼ်လုၵ်ႉၽိုၼ်ႉႁဝ်း ၵေႃႉငဝ်ႈတႄႇပိုင်းၼႆႉ လိုမ်းၶဝ်ၸၢင်ႈလူႉႁႅင်းၼႃႇ ၵေႃႉဢၼ်ဢွၼ်ႁဝ်းတႄႇပိုင်းမႃးၼၼ်ႉၼႃႇ ပေႃးဝႃႈၵေႃႉဢၼ်မၼ်းဢွၼ်ႁဝ်းလီမႃးၼႆၼႆႉ ႁဝ်းတေလႆႈၸွမ်းငဝ်းလၢႆးဢၼ်မၼ်းဢွၼ် ဢၼ်မၼ်းႁဵတ်းယၢမ်ႈႁဵတ်းမႃး မၼ်းႁဵတ်းၸိူင်ႉႁိုဝ်ယၢမ်ႈသိမ်းမိူင်းမႃး မၼ်းႁဵတ်းၸိူင်ႉႁိုဝ်ယၢမ်ႈဢဝ်ဝၢၼ်ႈမိူင်းမႃး မၼ်းႁဵတ်းၸိူင်ႉႁိုဝ်လႆႈၶွင်ၼႃႈလိၼ်လႆႈၵႂႃႇၼႆႉ ႁဝ်းတေဢဝ်လၢႆးမၼ်း။ ပေႃးဝႃႈၼႆ ပေႃးဝႃႈမၼ်းဢမ်ႇလီ ၸိူဝ်းဢၼ်ဢမ်ႇလီၼၼ်ႉၼႆၵေႃႈ ႁဝ်းဢမ်ႇလူဝ်ႇၶိုၼ်းဢဝ်မႃးသိုပ်ႇၼႂ်းၵၢၼ်လုၵ်ႉၽိုၼ်ႉႁဝ်း။ ဝႃႈဢၼ်သဵၼ်ႈတၢင်းလီၼႆၵေႃႈ ႁႂ်ႈဢဝ်ၶဝ်ႈမႃး၊ ၸိူဝ်းဢမ်ႇလီၼႆၵေႃႈ ႁႂ်ႈဝၢင်းပႅတ်ႈ။ ပေႃးယဝ်ႉ ႁဝ်းတေဢမ်ႇလႆႈလိုမ်းၶဝ်ဢႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉၼႆႉ ဢမ်ႇၸႂ်ႈမၼ်းမီးဝႃႈ ပၢၼ်မိူဝ်ႈပၢၼ်သီႇၼႆႉမႃးလႄႈ ပဵၼ်ၵၢၼ်လုၵ်ႉၽိုၼ်ႉၸႂ်ႈ။ တီႈတႄႉတႆးႁဝ်းၼႆႉ မၼ်းလႆႈလုၵ်ႉၽိုၼ်ႉမႃးၵူႈပၢၼ်ပၢၼ်။ ဢၼ်ၸိူဝ်းၼႆႉ ႁဝ်းတေလႆႈၶိုၼ်းၵႂႃႇႁႃငဝ်ႈမၼ်းၼႃႇ၊ မၼ်းမိူၼ်တူၼ်ႈမႆႉၼၼ်ႉၼႃႇၼေႃႈ။ မၼ်းမိူၼ်တူၼ်ႈမႆႉ ႁဝ်းတေလႆႈၶိုၼ်းႁႃငဝ်ႈမၼ်းၶိုၼ်းဝႃႈ ႁဝ်းတႄႇၽိတ်းမႃးတီႈလႂ်၊ ႁဝ်းတေၵႂႃႇၼႄးၶဝ်ၵူၼ်းမိူဝ်ႈၵွၼ်ႇၵေႃႈ ဢမ်ႇပႆႇၸၢင်ႈ။ ႁဝ်းထုၵ်ႇလီလႆႈယုၵ်ႉယွင်ႈၶဝ် ထုၵ်ႇလီလႆႈဢဝ်တိုဝ်ႉတၢင်းလီ ဢဝ်တွၼ်ႈသွၼ်တီႈၶဝ်ႁေၵေႃႈ သိုပ်ႇၵႂႃႇတၢင်းၼႃႈ။ ပေႃးယဝ်ႉ ၼႂ်းၵၢၼ်လုၵ်ႉၽိုၼ်ႉၼႆႉၼေႃႈ ၼႂ်းၵၢၼ်လုၵ်ႉၽိုၼ်ႉၼႆႉၼႆႉ ပေႃးဝႃႈ ပေႃးမႃးတူၺ်းမူတ်းမူတ်းၼႆႉ ၼႂ်းၵၢၼ်လုၵ်ႉၽိုၼ်ႉၼႆႉ ယွၼ်ႉသင်လႄႈ ႁဝ်းၶဝ်ၼႆႉ ၵူႈပၢၼ်ပၢၼ်ၵၼ်ၼေႃႈ ၼႄးတၢင်းၽိတ်းတႄႉၵေႃႈဢမ်ႇၸႂ်ႈမၼ်း တၢင်ႇတၢင်းၽိတ်းၵေႃႈဢမ်ႇၸႂ်ႈ။ ၵူႈပၢၼ်ပၢၼ်ၼႆႉ ယွၼ်ႉပိူဝ်ႈႁဝ်းမီးၼႆႉ မဝ်းသီႇမဝ်းၼႃႇ၊ ႁဝ်းမီးဝႆႉမဝ်းသီႇမဝ်းၼၼ်ႉလႄႈၼႆႉ ႁဝ်းၸင်ႇဝႃႈ ဢမ်ႇၸၢင်ႈၵႂႃႇ။ မဝ်းသီႇမဝ်းၼႆႉ ပဵၼ်ဢီႈသင်လၢႆလၢႆလႃႇၼႆႉ ထီႉၼိုင်ႈၼႆႉ မၼ်းၵေႃႈတေပဵၼ် မဝ်းတၼ်ႇႁႃႇၼၼ်ႉၼႃႇၼေႃႈ။ သွင်ၵေႃႈ မဝ်းဢုၵ်ႉၸႃႇ၊ သၢမ်ၵေႃႈ မဝ်းဢႃႇၼႃႇ၊ သီႇၵေႃႈ မဝ်းလဝ်ႈယႃႈၼႆႉ။ ပေႃးမႃးၸိူင်ႉၼႆၼႆႉ မဝ်းတၼ်ႇႁႃႇၼႆႉ ၸိူင်ႉႁိုဝ်ၼႆႉ မိူၼ်ၼင်ႇဝႃႈ ပေႃးပိူၼ်ႈဢဝ်ၼၢင်းသၢဝ်ႁၢင်ႈလီပၼ်ႁဝ်းၼႆၵေႃႈ ႁဝ်းၸူမ်းယုၵ်ႉဢဝ်ဢႃႈ ၸိူင်ႉၼႆ။ ပေႃးယဝ်ႉၼႆ ၼႂ်းႁဵတ်းၵၢၼ်ၼႃႈဝၢၼ်ႈမိူင်းဢၼ်ၼိုင်ႈၼႆႉ ပေႃးၵိၼ်လဝ်ႈမဝ်းယႃႈမႃး ဢမ်ႇလူဝ်ႇဢီႈသင်လႃႇၼႆႉ လူဝ်ႇၼၢင်းယိင်းမႃးၼႆႉ။ ၼၢင်းယိင်းၵေႃႈ ပဵၼ်ၶိူင်ႈၵမ်ႉတႃႇတီႈၼၼ်ႈမႃးၼေႃႈ။ ပေႃးယဝ်ႉၼႆ မႃးမဝ်းဢုၵ်ႉၸႃႇၼႆႉ ႁဵတ်းသင်လႃႇၼႆႉ ပိူၼ်ႈဢဝ်ငိုၼ်းပၼ် ပေႃးႁဵတ်းပႃးငိုၼ်းပၼ် ဢဝ်ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ မၢင်ၸိူဝ်းၼႆႉ ၶႂ်ႈႁႂ်ႈတူဝ်ၸဝ်ႈၵဝ်ႇၼႆႉပဵၼ် ၶႂ်ႈႁႂ်ႈတူဝ်ၸဝ်ႈၵဝ်ႇလီဝႆႉ ဝူၼ်ႉတႃႇၸိူဝ်ႉၶိူဝ်းဢၢႆႈၵေႃႉၼႆႉ ႁဝ်းမဝ်းပႅတ်ႈၸိူင်ႉၼႆ မဝ်းဢႃႇၼႃႇ ပေႃးယဝ်ႉမဝ်းလဝ်ႈယႃႈၼေႃႈၼႆႉၼႆႉ ႁဵတ်းသင်လႃႇၼႆႉ ပေႃးဝႃႈႁဝ်းတေႁဵတ်းပၢင်ၵုမ်ႁိုဝ် ဢမ်ႇၼၼ်ႁိုဝ် ႁဝ်းတေႁဵတ်းၼႃႇ ႁဵတ်းတႃႇတေဢုပ်ႇလွင်ႈယႂ်ႇႁိုဝ်ၼႆႉ ဢွၼ်တၢင်းသုတ်းၼႆႉ ၵမ်ႈၼမ်ၼမ်ၼႆႉ ပၢင်လဝ်ႈၼႆႉ ပေႃးဝႃႈႁဝ်းၵိၼ်လဝ်ႈမႃးၼႆ ဢုပ်ႇလႆႈမႃးမူတ်းမူတ်းဢႃႈ။ မႃးပေႃးမႃးၼႆ ပေႃးဝႃႈ ၼႂ်းၶၢဝ်းတၢင်းၵၢၼ်လုၵ်ႉၽိုၼ်ႉၼႆႉၼႆ ပေႃးႁဝ်းတိုၵ်ႉမီး ၼႂ်းၸၢဝ်းၶိူဝ်းႁဝ်းတိုၵ်ႉမီး မဝ်းသီႇမဝ်းၼႆၸိုင် ႁဝ်းဢမ်ႇၵႂႃႇတၢင်းၼႃႈလႆႈ။ ၵူၼ်းၼမ်ၵေႃႈ ၼမ်ႁဵတ်းလႆႈၵူၺ်း မၼ်းဢမ်ႇၸၢင်ႈၶိုၼ်ႈၼႃႈလႆႈ။ ၵူၺ်းၵႃႈ ပေႃးဝႃႈၼၢင်းယိင်းႁဝ်းမိူဝ်ႈလဵဝ်ၼႆႉၼႆ ၼၢင်းယိင်းၼႆႉပဵၼ်ယိူဝ်ႇၶွင်ၵၢၼ်သိုၵ်းမႃးၵူႈပၢၼ်ပၢၼ်ၼႆၵေႃႈဝႃႈလႆႈၼၼ်ႉၼႃႇၼေႃႈ။ ႁဵတ်းသင်လႃႇၼႆ ပေႃးဝႃႈၼႂ်းလုမ်ႈၾႃႉၶဝ် ၼႂ်းၵမ်ႇၽႃႇၶဝ်ၼေႃႈ ၼၢင်းယိင်းၶဝ်ၼႆႉ လုၵ်ႉၽိုၼ်ႉမႃးၵေႃႈ ၸၢင်ႈမိူဝ်ႈပီပွင်းမၼ်းႁိုင်ၼႃႇၼၼ်ႉၼႃႇၼေႃႈ။ ပေႃးယဝ်ႉ ပေႃးပဵၼ်ၼႂ်းတႆးႁဝ်းၼႆႉ ပေႃးႁဝ်းၶိုၼ်းမႃးတူၺ်းၼႆ ၼၢင်းယိင်းဢၼ်ၼႂ်းၵၢၼ်လုၵ်ႉၽိုၼ်ႉၼႆႉ ပဵၼ်ၽႂ်လႃႇၼႆ ၸဝ်ႈၼၢင်းထိပ်ႉထိလႃးၼႆႉ ဢၼ်ၼႆႉမၼ်း ၸဝ်ႈၼၢင်းဢၼ်ပဵၼ်တီႈၸဝ်ႈၵဵင်းတုင်ၼၼ်ႉၼႃႇၼေႃႈ။ ပေႃးယဝ်ႉၶိုၼ်း ၸဝ်ႈၼၢင်းႁိူၼ်းၶမ်း ပေႃးဝႃႈမႃးတူၺ်းၼႂ်းပိုၼ်းတႆးႁဝ်းၼႆႉ ႁဵတ်းသင်လႄႈ မၼ်းပဵၼ်မီးသွင်ၸိုဝ်ႈၼႆၵူၺ်းၼႃႇၼေႃႈ။ ဢၼ်တႅမ်ႈမၢႆဝႆႉၼႂ်းပိုၼ်းၼႆႉ ဢၼ်ၼႆႉလူမႃး တီႈတႄႉၼႆႉ ၼၢင်းယိင်းတႆးၼႆႉ ဢၼ်ၶဝ်ႈမႃးၼႂ်းၵၢၼ်လုၵ်ႉၽိုၼ်ႉၼႆႉ မီးတင်းၼမ်။ ဢၼ်ၶၢမ်ႇၸုၼ်ႉဢသၢၵ်ႈတူဝ်ၸဝ်ႈၵဝ်ႇႁေၵေႃႈ ၶဝ်ႈၵႂႃႇၸွပ်ႇၶၢဝ်ႇၼႂ်းတူင်ႇလိၼ်ပိူၼ်ႈၸိူဝ်းၼၼ်ႉၵေႃႈ မီးတင်းၼမ်။ ၵူႈပၢၼ်ပၢၼ် ၼၢင်းယိင်းႁဝ်းၼႆႉ မၼ်းၶဝ်ႈၶေႉၶဵင်ႇမႃးၵူႈပၢၼ်ပၢၼ်ၼေႃႈ။ ၵူၺ်းၵႃႈ ဢမ်ႇမီးၽႂ်ယုၵ်ႉယွင်ႈဝႃႈ ၼၢင်းယိင်းၵေႃႉၼၼ်ႉ မၼ်းၶႅၼ်ႇၼၼ်ႉၼႃႇ မၼ်းဢမ်ႇမီးၽႂ်ၼၼ်ႉၼႃႇ။ ၵွပ်ႈၼၼ်လႄႈၼႆႉ ၼႂ်းၶၢဝ်းတၢင်းၵၢၼ်လုၵ်ႉၽိုၼ်ႉၼႆႉ ၵူႈပၢၼ်ပၢၼ်ၼႆႉၼႆႉ တႄႇမႃး ပေႃးဝႃႈဝၼ်းလုၵ်ႉၽိုၼ်ႉၼႆႉတႄႉ တႆးႁဝ်းၼႆႉ မၼ်းမီးမႃး ၸဵမ်မိူဝ်ႈၵွၼ်ႇၼၼ်ႉၼႃႇ။ ၵူၺ်းၵႃႈဝႃႈ ဢၼ်ႁဝ်းၶႃႈ ၵူၼ်းတႆးႁဝ်းၶႃႈ မၢင်မၼ်း မိူဝ်ႈလဵဝ်ၼႆႉ ပဵၼ်ဢၼ်ဝၼ်းမိူဝ်ႈ 1958 21 လိူၼ်မေႇၼႆႉၵူၺ်းၼၼ်ႉၼႃႇၼေႃႈ။ မၢင်မၼ်း ဝၼ်းလုၵ်ႉၽိုၼ်ႉမႃးဝၼ်းၼႆႉၼႆႉ ၸိူဝ်းၼၼ်ႉတႄႉၵေႃႈ ဢဝ်ဝႆႉဝၢင်းပႅတ်ႈၼၼ်ႉ ႁဵတ်းဝႆႉ ပွင်ႇဢဝ်ဝႆႉဝၢင်းပႅတ်ႈၼၼ်ႉၼႃႇၼေႃႈ။ ဢၼ်တီႈတႆးလုၵ်ႉၽိုၼ်ႉမႃးၸိူဝ်းၼၼ်ႉၼႃႇ ဢဝ်ဝႆႉၵေႃႈ တေဢဝ်ဝၼ်းၼၼ်ႉမႃးၵူၺ်းၼၼ်ႉၼႃႇ။ တေဢဝ်ဝၼ်းၼၼ်ႉဝႃႈ ၵိူတ်ႇတပ်ႉသိုၵ်းမႃးၼၼ်ႉၼႃႇ ၵိူတ်ႇယိပ်းၵွင်ႈၵၢင်ႇၵၼ်ၼေႃႈ။ မိူဝ်ႈၵွၼ်ႇၼႆႉၵေႃႈ မၼ်းၵေႃႈယိပ်းလႅဝ်းၼၼ်ႉၼႃႇ မၼ်းၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ဢေႃႈၶႃႈ ၵေႃႈဢၼ်ၼႆႉၵေႃႈပဵၼ်ပိုၼ်းၼႂ်းၵၢၼ်လုၵ်ႉၽိုၼ်ႉၼႂ်းၸိုင်ႈတႆး ဢမ်ႇၼၼ်ၵေႃႈၼႂ်းတႆးႁဝ်းၼၼ်ႉၶႃႈၼေႃႈ။ ၵေႃႈပဵၼ်မႃးၸိူင်ႉႁိုဝ်ၼႆၵေႃႈ ပီႈႁဝ်းၶႃႈၵေႃႈလႆႈဢုပ်ႇဢူဝ်းမႃးတင်းၼမ်ၶႃႈၼေႃႈ။ ၵေႃႈဢမ်ႇဝႃႈပဵၼ်ၽွၼ်းလီမၼ်းလႄႈသင် ၽွၼ်းၸႃႉမၼ်းလႄႈသင်ၶႃႈၼေႃႈ။ လိူဝ်သေၼၼ်ႉၼႆၵေႃႈ ဢၼ်တီႈႁဝ်းၶႃႈတေလႆႈဢဝ်တွၼ်ႈသွၼ်လႄႈသင် ၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ ပီႈႁဝ်းၶႃႈၵေႃႈလႆႈဢုပ်ႇဢူဝ်းလႅၵ်ႈလၢႆႈပၼ်ဝႆႉတင်းၼမ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈ ပွတ်ႉၶႅတ်ႉႁဝ်းၶႃႈႁူဝ်ၼႆႉတႄႉၵေႃႈ တေၵိုတ်းလိုဝ်ႈၵႂႃႇၵႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။